သုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 ဝၼ်း လိူၼ်ထူၼ်ႈ 6 ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈမီးတၢင်းၶၢဝ်ႇၼႆႉၶႃႈၼေႃႈ ပီႈၼွင်ႉပလွင် TNLA ၶဝ် လႄႈတင်း ပီႈၼွင်ႉၵူဝ်းၵၢင်ႉ MNDAA ၶဝ်ၼႆႉၶႃႈၼေႃႈ ႁဵတ်းဝႂ်ၵပ်းတူဝ် တွၼ်ႈတႃႇတေယူႇသဝ်း ၼႂ်းပိုၼ်ႉတီႈၶဝ်ၵုမ်းၵမ်ၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်း ဝႂ်ၵပ်းတူဝ် ပီႈၼွင်ႉပလွင်ၶဝ်ၵွၼ်ႇၼႆႉၶႃႈၼေႃႈ။ TNLA လၢတ်ႈဝႃႈ ၼႂ်းၼႃႈလိၼ်ၵုမ်းၵမ် တိုၵ်ႉလူင်းႁဵတ်းပၼ်မၢႆၽၢင် လႄႈ သဵၼ်ႈမၢႆမုင်ႉႁေႃႁိူၼ်းၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 5 ဝၼ်း လိူၼ်ၸုၼ်ႇၼႆႉၶႃႈၼေႃႈ ပီ 2025 ၼႆႉၶႃႈၼေႃႈ။ ၵေႃႈဢဝ်မႃးၶၢဝ်ႇၵေႃႈ ပဵၼ်ၶိူဝ်းလိူၼ်ၼႆႉၶႃႈၼေႃႈ။ TNLA လၢတ်ႈဝႃႈ ၼႂ်းဝဵင်းဢၼ်တပ်ႉသိုၵ်းပလွင် TNLA PSLF TNLA ၶဝ်ၵုမ်းၵမ်ဝႆႉ တီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ တၢင်းႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ တေလူင်းႁဵတ်းပၼ်ဝႂ်ၵပ်းတူဝ် မၢတ်ႈပုင်ႇတိၼ်ႇ လႄႈ သဵၼ်ႈမၢႆမုင်ႉႁေႃႁိူၼ်း ဢိင်ထွင်ႇသူႉသယိၼ်း တၢင်းၵူၼ်းမိူင်းဝႃႈၼႆ တီႈၵူၼ်းမိူင်းဝႃႈၼႆ လူၺ်ႇယေႇဢူး ၽူႈၶၢၼ်ပၢၵ်ႇတပ်ႉသိုၵ်း TNLA လၢတ်ႈတီႈပၢင်သပ်းလႅင်းၶၢဝ်ႇ ၼိူဝ်ဢွၼ်ႇလၢႆး ၼႂ်းဝၼ်းထီႉ 5 ဝၼ်း လိူၼ်ၸုၼ်ႇ ပီ 2025 ၼႆႉဝႃႈ ၵူၼ်းမိူင်း ဝၢၼ်ႈၼွၵ်ႈၼႃးပၢင်ႇ ၼႂ်းဝဵင်းၵူႈပွၵ်ႉၵူႈဝၢၼ်ႈ ၼႂ်းၵူႈၸႄႈဝဵင်း ဢၼ်သိုၵ်း TNLA ၵုမ်းၵမ်ဝႆႉ ၽွင်းၵၢၼ်ၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉ တေၵူတ်ႇထတ်း လႄႈ တေႁဵတ်းဢွၵ်ႇပၼ်မၢႆၽၢင် လႄႈ ဝႂ်မုင်ႉႁေႃႁိူၼ်းၵႂႃႇဝႃႈၼႆ။ မၢႆၽၢင် လႄႈ ဝႂ်မုင်ႉႁေႃႁိူၼ်းၼႆႉ လႆႈတေႁဵတ်းမႃးယဝ်ႉ ယၢမ်းလဵဝ် ၼႂ်းၸႄႈဝဵင်းၽႂ်မၼ်း ပိူင်လူင်မၼ်း တႃႇတေႁဵတ်းႁႂ်ႈ ပၵ်းပိူင်မၢႆမီႈ မီးလွင်ႈၽဵင်ႇပဵင်း ၽွင်းတိုၵ်ႉႁဵတ်းသၢင်ႈယူႇၼၼ်ႉ ဢၼ်လမ်ႇလွင်ႈလူင်မၼ်း ငဝ်းလၢႆးလွင်ႈၵူၼ်းၶဝ်ႈဢွၵ်ႇၼႆႉ ဢမ်ႇမီးဢမ်ႇပဵၼ် လွင်ႈယႂ်ႇတႄႉတႄႉ။ တေႃႇထိုင်ယၢမ်းလဵဝ်ၼႆႉ ႁဝ်းၶႃႈတိုၵ်ႉပဵၼ်ၶၵ်ႉၵၢၼ် ႁဵတ်းဢွၵ်ႇပၼ်မၢႆၽၢင် လႄႈ သဵၼ်ႈမၢႆမုင်ႉႁေႃႁိူၼ်း ၸွမ်းၼႂ်းပွၵ်ႉ ၼႂ်းဝၢၼ်ႈ ၼႂ်းဢိူင်ႇၽႂ်မၼ်းယူႇၼႆ လူၺ်ႇယေႇဢူး လၢတ်ႈတီႈပၢင်သပ်းလႅင်းၸႅင်ႈၶၢဝ်ႇၵႂႃႇၼင်ႇၼႆ။ TNLA ပိုၼ်ၽၢဝ်ႇဝႃႈ ႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ ပႃႈတႂ်ႈ TNLA ၵေႃႇတင်ႈမႂ်ႇမႃးၼႆႉ ဢႃႇတေၵူတ်ႇထတ်း ႁူဝ်ၼပ်ႉၵူၼ်း လႄႈ သဵၼ်ႈမၢႆမုင်ႉႁေႃႁိူၼ်း ၵူၼ်းမိူင်းၸွမ်းဝၢၼ်ႈၼွၵ်ႈၼႃးပၢင်ႇ လႄႈ ၵူၼ်းမိူင်းၼႂ်းဝဵင်းၵူႈၵေႃႉ ၼႂ်းပီ 2025 သေ တေၵူတ်ႇထတ်းႁဵတ်းပၼ်မၢႆၽၢင် ၵူၼ်းမိူင်းတဢၢင်းၵႂႃႇၼႆ ႁဵတ်းမၢႆၽၢင်ၵူၼ်းမိူင်းတဢၢင်းၵႂႃႇၼႆယဝ်ႉ။ ယူႇတီႈသိုၵ်း TNLA ပိုၼ်ၽၢဝ်ႇဝႃႈ ယိူင်းဢၢၼ်းဢၼ်လူင်းႁဵတ်းပၼ်မၢႆၽၢင် မၢတ်ႈပုင်ႇတိၼ်ႇ လႄႈ သဵၼ်ႈမၢႆမုင်ႉႁေႃႁိူၼ်းၼႆႉ ပဵၼ်တႃႇၵႅတ်ႇၶႄႁႄႉၵင်ႈ လႄႈ ယုၵ်ႉမုၼ်းသုၼ်ႇတူဝ် သုၼ်ႇလႆႈသုၼ်ႇပဵၼ် ၵူၼ်းဢၼ်မီးၼႂ်းပိုၼ်ႉတီႈၼႃႈလိၼ်တဢၢင်းသေဢမ်ႇၵႃး ပဵၼ်တႃႇထိင်းသိမ်းလွင်ႈၵူၼ်းၶဝ်ႈဢွၵ်ႇၼႂ်းပိုၼ်ႉတီႈ ႁႂ်ႈမီးပၵ်းပိူင် လႄႈ တႃႇထိင်းသိမ်းသဵၼ်ႈမၢႆႁူဝ်ၼပ်ႉၵူၼ်း ၼႂ်းပိုၼ်ႉတီႈ ႁႂ်ႈတႅတ်ႈတေႃးလႄႈ ၸင်ႇလႆႈႁဵတ်းပၼ်ဝႃႈၼႆ။ ၶႅမ်ႉၶႃႈၼေႃႈ။ တႄႇသေမိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ၸုၼ်ႇမႃးၼႆႉ ၼႂ်းၸႄႈဝဵင်းၼမ်ႉသၼ်ႇ မၢၼ်ႈတူင်ႈ လႄႈ ၼမ်ႉတူႈ ဢၼ်တပ်ႉသိုၵ်း PSLF TNLA ၵုမ်းၵမ်ဝႆႉၼၼ်ႉ တေႁဵတ်းပၼ်ဝႂ်ၵပ်းတူဝ် လႄႈ ဝႂ်မုင်ႉႁေႃႁိူၼ်းၼႆ ၽူႈမီးၸၼ်ႉ လဝၵ PSLF TNLA လၢတ်ႈတီႈသိုဝ်ႇၶၢဝ်ႇၶဝ်ၵႂႃႇၼင်ႇၼႆ။ ၵူၼ်းၸိူဝ်းၶႂ်ႈတေႁဵတ်းမၢႆၽၢင် လႄႈ သဵၼ်ႈမၢႆမုင်ႉႁေႃႁိူၼ်းၼၼ်ႉ တေလႆႈပဵၼ်ၵူၼ်းယူႇသဝ်းၼႂ်းၼႃႈလိၼ်တဢၢင်း တီႈဢေႇသုတ်းမၼ်း 7 ပီသေယဝ်ႉ တေလႆႈမီးဢႃႇယု 16 ပီၶိုၼ်ႈၼိူဝ်ဝႃႈၼႆ။ တႄႇဢဝ်ဝၼ်းထီႉ 1 ဝၼ်း လိူၼ်မေႇၼၼ်ႉမႃး TNLA လႆႈၸတ်းႁဵတ်းပၢင်သွၼ် လွင်ႈႁူဝ်ၼပ်ႉၵူၼ်း လႄႈ လၢႆးႁဵတ်းလၢႆးသၢင်ႈ လွင်ႈၵၢၼ်ၶဝ်ႈမိူင်း ၼိုင်ႈၸုပ်ႈ 15 ဝၼ်းသေ မီးၽူႈၶိုၼ်ႈႁဵၼ်း 51 ၵေႃႉၼႆယဝ်ႉ။ မိူဝ်ႈၼၼ်ႉၵူၺ်းၼင်ႇၵဝ်ႇ တႄႇဢဝ်ၼႂ်းဝၼ်းထီႉ 25 ဝၼ်းလိူၼ်မေႇၼၼ်ႉမႃး ႁွင်ႈၵၢၼ်ၵုမ်းၵမ် မၢႆၽၢင် လူတ်ႉၵႃး တပ်ႉသိုၵ်း TNLA ၶဝ် လႆႈႁဵတ်းမၢႆၽၢင်လူတ်ႉၵႃး သုၼ်ႇတူဝ်လူတ်ႉၵႃး ၸႂ်ႉတိုဝ်းၼႂ်းၵၢၼ် ၵႃးတေႃႉတၢင်ႇၵူၼ်းဢွၵ်ႇၶၢဝ်းတၢင်းလႄႈ ၵႃးတၢင်ႇၵုၼ်ႇ ၸိူဝ်းၼႆႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ လူတ်ႉၵႃးဢၼ်တၢင်ႇမၢႆၽၢင်လၢႆႇသိၼ်ႇဝႆႉတီႈ TNLA ၼၼ်ႉ တေၸႂ်ႉလႆႈတႃႇၼႂ်းၶၢဝ်းတၢင်း 2 ပီသေ ဢိင်ၼိူဝ်သႅၼ်း လူတ်ႉၵႃးဢၼ်ၸႂ်ႉၼႂ်းၼႃႈလိၼ် TNLA ၵုမ်းၵမ်ၼၼ်ႉသေ တေလႆႈသဵင်ႈငိုၼ်း 200,000 တေႃႇထိုင် 500,000 ပျႃးၼႆယဝ်ႉ။ ယၢမ်းလဵဝ် သိုၵ်းပလွင် TNLA ၶဝ်ၵုမ်းၵမ်ဝႆႉ 12 ၸႄႈဝဵင်းသေ မိူဝ်ႈၶွင်ႇသီႇသိုၵ်းမၢၼ်ႈ TNLA ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၶုၼ်ႇမိင်း မိူင်းၶႄႇ ၼႂ်းလိူၼ်ဢေႇပရႄႇၼၼ်ႉ ၽၢႆႇသိုၵ်းမၢၼ်ႈ တုၵ်းယွၼ်း TNLA ထွႆပၼ်သိုၵ်းဢွၼ်ႇပၼ် ၼႂ်းၸႄႈဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ မိူင်းၵုတ်ႈ လႄႈ မိူင်းမိတ်ႈ ႁႃႈၸႄႈဝဵင်းၼႆႉသေတႃႉ ၵူၺ်းၵႃႈ ၽၢႆႇ TNLA ယွမ်းႁပ်ႉသေ ပၢင်ဢုပ်ႇဢူဝ်းၼႂ်းၵႄႈ မၢၼ်ႈလႄႈ TNLA ၼၼ်ႉ ဢမ်ႇလႆႈၶေႃႈတူၵ်းလူင်းၵၼ်သင်ၼႃႇ။ ဢၼ်ၼႆႉၵေႃႈ မၼ်းတႅမ်ႈဝႆႉ မၼ်းလိုမ်းၶႃႈယူႇၼေႃႈ။ ၵူၺ်းၵႃႈ ၽၢႆႇ TNLA ၶဝ် ဢမ်ႇယွမ်းႁပ်ႉလႆႈ တေဝႃႈၼႆႁႃႉၵေႃႈၼႃႇ ယွမ်းႁပ်ႉတႄႉ ဢမ်ႇၸႂ်ႈၶႃႈယူႇၼေႃႈ။ ဢမ်ႇယွမ်းႁပ်ႉလႆႈသေ ပၢင်ဢုပ်ႇဢူဝ်းၼႂ်းၵႄႈသိုၵ်းမၢၼ်ႈလႄႈ TNLA ၼၼ်ႉ ဢမ်ႇလႆႈၶေႃႈတူၵ်းလူင်းၵၼ်သင်ၼႆ ပၢင်ၵုမ်ၵေႃႈယဝ်ႉၵႂႃႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ လိုၵ်ႉၵေႃႈလိုၵ်ႉၵေႃႈၶႃႈၼေႃႈ တႃၵေႃႈ ၶႂ်ႈလပ်းမႃးလွႆးလွႆးၶႃႈၼေႃႈ။ မႂ်ႇသုင်ၶႃႈ သၢင်ႇၵႅဝ်ႈၶႃႈၼေႃႈ မႂ်ႇသုင်။ မႃးဢၢၼ်ႇၶၢဝ်ႇၵေႃႈ တူၵ်းလႃးတူၵ်းလိုၼ်းဢိတ်းၼိုင်ႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တေႁဵတ်းပၼ်ဝႂ်ၵပ်းတူဝ် ၼႂ်းတပ်ႉၸုမ်းၵူဝ်းၵၢင်ႉ TNLA ၶဝ်ၵုမ်းၵမ်ၼႆၶႃႈၼေႃႈ။ ဢေႃႈ MNDAA ၶဝ်ၵုမ်းၵမ်ၼႆၶႃႈ။ ၵူၼ်းၸိူဝ်းယိပ်းဝႂ်ပိုၼ်ႉတီႈ MNDAA လႆႈၶႂၢင်ႉႁဵတ်း ဝႂ်ၶဝ်ႈဢွၵ်ႇ ၶၢမ်ႈလႅၼ်လိၼ်မိူင်းၶႄႇၼႆႉ ဢၼ်ၼႆႉ ၸၼ်ၶႆႈသုင်မႃးၶႃႈၼေႃႈ။ ၶၢမ်ႈလႆႈလႅၼ်လိၼ်မိူင်းၶႄႇထႅင်ႈၵွၼ်ႇ လႆႈဝႃႈၶိုၵ်ႉၶႅမ်ႉၶိုၵ်ႉၵျႃႉ ႁဝ်းတႆးလူဝ်ႇဢွၼ်ၵၼ်ၵႂႃႇႁဵတ်းတႄႉတႄႉၶႃႈၼႃႇ။ ပေႃးၶႂ်ႈႁဵတ်းၼႆ တေလႆႈမီးၸိူင်ႉႁိုဝ်ၼႆ မၼ်းၵေႃႈတေလၢတ်ႈၼႄဝႆႉၼႂ်းၼႆႉၶႃႈ တေဢၢၼ်ႇၵႂႃႇၼႄပီႈၼွင်ႉၶဝ်ၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈဝတ်းဝႂ်ၵူဝ်းၵၢင်ႉၼၼ်ႉၼႆ ႁဝ်းတေလႆႈႁဵတ်းႁိုဝ်ၼႆၶႃႈၼေႃႈ။ လိူၼ်ၸုၼ်ႇဝၼ်းထီႉ 6 ၼႆၶႃႈၼေႃႈ၊ 6 ဝၼ်း လိူၼ်ၸုၼ်ႇ ပီ 2025 ၼႆၶႃႈၼေႃႈ။ ၵေႃႈဢဝ်ၶၢဝ်ႇမႃးပိၼ်ႇတႅမ်ႈၵေႃႈ ပဵၼ်ၶိူဝ်းလိူၼ်ၼႆၶႃႈၼေႃႈ။ ၵူၼ်းပိုၼ်ႉတီႈဢၼ် MNDAA ၽွင်းငမ်းဝႆႉ ၸိူဝ်းမီးဝႆႉဝႂ်လႄႈ ပပ်ႉမုင်ႉႁေႃႁိူၼ်း ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၼႃႈလိၼ်ၶိုၵ်ႉတွၼ်းမၢႆ 1 ၶဝ်ႁဵတ်းပၼ်ဝႆႉၼၼ်ႉ ၽၢႆႇမိူင်းၶႄႇၶဝ် ႁပ်ႉႁွင်းပၼ်ၶႂၢင်ႉႁဵတ်းပပ်ႉၽၢၼ်ႇလႅၼ်လိၼ်သေ ၶဝ်ႈဢွၵ်ႇၵႂႃႇမႃးၼႂ်းမိူင်းၶႄႇလႆႈ ႁူႉၸွမ်းၼင်ႇၼႆ။ ႁၼ်ယဝ်ႉ ဢမ်ႇၸႂ်ႈၶႃႈၼႆႉ ၶိူဝ်းၶႄႇ ၶိူဝ်းၶႄႇ ၸွင်ႇပိူၼ်ႈႁၵ်ႉၵၼ်ႁိုဝ်။ ၶိူဝ်းၶႄႇပိူၼ်ႈႁၵ်ႉၵၼ် ပိူၼ်ႈပႅတ်ႈၵၼ်ၶႃႈၼေႃႈ။ ၶႄႇၵူဝ်းၵၢင်ႉ MNDAA ပဵၼ်ၶႄႇတူၵ်းႁၢႆယူႇၼႂ်းမိူင်းမၢၼ်ႈ မိူင်းတႆးႁဝ်းၼႆႉ မိူင်းတႆးၶႃႈၼေႃႈ ဢမ်ႇၸႂ်ႈမိူင်းမၢၼ်ႈ။ ၵူၺ်းၵႃႈ မၢၼ်ႈၶဝ်မႃးႁိမ်ဢဝ်တႆးႁဝ်းၵႂႃႇဝႃႈမိူင်းမၢၼ်ႈ မၢၼ်ႈမႃးလၵ်ႉဢဝ်မိူင်းတႆးႁဝ်းၶႃႈၵႂႃႇၼေႃႈ။ ဢၼ်ပဵၼ်ၶႄႇတူၵ်းႁၢႆၼႆႉၵေႃႈ ပဵၼ်ဢဵၼ်ပဵၼ်ႁႅင်းလူင်ၼႂ်းမိူင်းၶႄႇတႄႉတႄႉၶႃႈၼႃႇ။ ပေႃးၶႃႈပဵၼ်ၶႄႇၵေႃႈ ၶႃႈၵေႃႈတိုၼ်းပၼ်ႁႅင်းၵူဝ်းၵၢင်ႉၼႃႇ။ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၼႆႉ မၼ်းၵေႃႈပဵၼ်ၶႄႇဢေႃႈၶႃႈလူး။ ၶႄႇတေႃႇၶႄႇပၼ်ႁႅင်းၵၼ် မၼ်းၸၢင်ႈၽိတ်းသင်။ ပေႃးႁႅင်းထႅင်ႈဢိတ်းဝၢႆးမႃး ၶႄႇၵူဝ်းၵၢင်ႉၼႆႉ ဢဝ်ဢၢပ်ႈပၼ်မိူင်းၶႄႇၼႆၵေႃႈ ၶဝ်ၵေႃႈပဵၼ်ၶႄႇၵၼ်ၼင်ႇၵၼ်ၼၼ်ႉၵေႃႈၶႃႈၼႃႇ။ မၼ်းၸၢင်ႈၵႂႃႇပႅၵ်ႇပိူင်ႈသင်ၶႃႈၼႃႇ။ မိူၼ်ၸိူင်ႉၼင်ႇၶႄႇၼႆႉ မၼ်းတေပၼ်ႁႅင်းယူႇဝႆႉ ၵူဝ်းၵၢင်ႉ MNDAA လႄႈဝႃႉ ယဝ်ႉၵေႃႈ တပ်ႉသိုၵ်းမိူင်းလႃးၶႃႈၼေႃႈ။ ၵွပ်ႈသင်လႄႈ ပၼ်ႁႅင်းဝႆႉသၢမ်ၸုမ်းၼႆႉ ပၼ်ႁႅင်းလိူဝ်ပိူၼ်ႈၼႆႉ ၵွပ်ႈပိူဝ်ႈဝႃႈ သၢမ်ၸုမ်းၼႆႉ ၸႂ်ႉလိၵ်ႈၶႄႇ ၸႂ်ႉၵႂၢမ်းၶႄႇ ၸႂ်ႉငိုၼ်းၶႄႇ လႄႈ ၸႂ်ႉၽိင်ႈငႄႈၽိင်ႈထုင်းၶွင်ၶႄႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပဵၼ်ဢဵၼ်ႁႅင်းဢၼႃႇၵၢတ်ႈၶွင်မိူဝ်းၼႃႈတၢင်းမိူင်းၶႄႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ TNLA ၼႆႉလူး ၸွင်ႇမိူင်းၶႄႇသမ်ႉႁၵ်ႉၼႆၵေႃႈ ၼႆႉၵေႃႈ ႁၵ်ႉဢူဝ်ႈဢေႇဢေႇၵေႃႈၶႃႈၼႃႇ။ ႁႂ်ႈမၼ်းႁၵ်ႉၼမ်တၢၼ်ႇဝႃႉၶဝ် ၵူဝ်းၵၢင်ႉၶဝ် မိူင်းလႃးၶဝ်တႄႉ တေဢမ်ႇပေႃးႁၵ်ႉပႅင်းၶႃႈၼေႃႈ။ ၵွပ်ႈပိူဝ်ႈသင်ဢႃႇၼႆ ၵွပ်ႈပိူဝ်ႈဝႃႈ TNLA ၼႆႉ ၶဝ်သမ်ႉဢမ်ႇၸႂ်ႉငိုၼ်းၶႄႇ ၶဝ်ဢမ်ႇၸႂ်ႉၵႂၢမ်းၶႄႇ ၶဝ်ဢမ်ႇၸႂ်ႉလိၵ်ႈၶႄႇၶႃႈၼႃႇ။ ၶဝ်ၸႂ်ႉလိၵ်ႈၶဝ်ၵႂၢမ်းၶဝ် ပဵၼ်ပိူင်လူင်မၼ်းၶႃႈၼႃႇ။ မိူၼ်ၸိူင်ႉမိူင်းလႃးလႄႈ ပၢင်သၢင်းလႄႈ တင်းၵူဝ်းၵၢင်ႉၼႆႉ ၸႂ်ႉလိၵ်ႈၶႄႇပဵၼ်ပိူင်လူင်ၶႃႈၼႃႇ။ လိၵ်ႈဝႃႉၼႆႉ မၼ်းပဵၼ်တူဝ်လိၵ်ႈဢင်းၵိတ်ႉၶႃႈ၊ ဢင်းၵိတ်ႉဝႆႉပၼ်ႁဝ်း၊ ၵူၺ်းၵႃႈ ၶဝ်ဢမ်ႇပေႃးသူႈၸႂ်ႉၵၼ်၊ ၶဝ်ၸႂ်ႉလိၵ်ႈၶႄႇၶႃႈၼေႃႈ။ ၶႄႇၵေႃႈလႆႈၸႂ်ၶဝ်၊ ၶဝ်ၵေႃႈပိုင်ႈဢိင်ၶႄႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မိူင်းလႃးတႄႉၵေႃႈ ၸႂ်ႉလိၵ်ႈမၢၼ်ႈၶႃႈၼေႃႈ။ ၵမ်ႈၼမ်ၼႆႉ တေၸႂ်ႉလိၵ်ႈၶႄႇလႄႈလိၵ်ႈမၢၼ်ႈ၊ လိၵ်ႈတႆးၼႆႉ ဝႆႉထီႉသၢမ်ၶႃႈၼေႃႈ မိူင်းလႃး။ ၵမ်းၼႆႉ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ သဵၼ်ႈမၢႆမူင်းႁေႃႁိူၼ်းလႄႈ ဝႂ်ၵပ်းတူဝ်ၵူၼ်းမိူင်းပိုၼ်ႉတီႈၼႂ်းၼႃႈ မိူင်းၶႄႇ ပၼ်ဝႂ်ႁပ်ႉႁွင်း ပၼ်ၶႂၢင်ႉႁဵတ်း မိူင်းၶႄႇၶဝ်ပၼ်ႁပ်ႉႁွင်း ပၼ်ၶႂၢင်ႉႁဵတ်းပပ်ႉၽၢၼ်ႇလႅၼ်လိၼ်သေ ၶဝ်ႈဢွၵ်ႇၵႂႃႇမႃးၼႂ်းမိူင်းၶႄႇလႆႈ ႁူႉၸွမ်းၼင်ႇၼႆၼႆ။ ဢၼ်ၼႆႉ ဢသၢၵ်ႈသုင်လိူဝ် ဝႂ်ၵပ်းတူဝ်ပလွင်ၼေႃႈ၊ ဝႂ်ၵပ်းတူဝ်ပလွင်ၼႆႉ ယူႇၼႂ်း 12 ၸႄႈဝဵင်းဝႆႉၶႃႈ။ ၵႂႃႇတၢင်းလႂ်ၵေႃႈဢမ်ႇလႆႈ၊ ၶဝ်ႈမိူင်းၶႄႇၵေႃႈဢမ်ႇလႆႈ၊ မႃးမိူင်းမၢၼ်ႈၵေႃႈဢမ်ႇလႆႈ၊ ပေႃးမႃးၵႂႃႇမိူင်းမၢၼ်ႈၼႆ တွင်ႈမီးမၢတ်ႈပုင်ႇတိၼ်ႇၶႃႈၼေႃႈ။ ဝႂ်ၵူဝ်းၵၢင်ႉၼႆႉတႄႉ ယူႇတႂ်ႈၼႂ်းမိူင်းတႆးပွတ်းႁွင်ႇ တီႈၵူဝ်းၵၢင်ႉၶဝ်ၵုမ်းၵမ်လႄႈ တင်းၶဝ်ႈၵႂႃႇလႄႇၼႂ်းမိူင်းၶႄႇလႆႈၼႆၶႃႈၼေႃႈ။ မၼ်းတေလႆႈလႄႇလႆႈလၢႆဝဵင်းၼႆ ႁဝ်းမႃးတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ သဵၼ်ႈမၢႆမူင်းႁေႃႁိူၼ်းလႄႈ ဝႂ်ၵပ်းတူဝ်ၵူၼ်းၼႂ်းပိုၼ်ႉတီႈ ၼႃႈလိၼ်ၵုမ်းၵမ်ၶိုၵ်ႉတွၼ်းမၢႆၼိုင်ႈ MNDAA ၶဝ် လူင်းႁဵတ်းပၼ်ၸွမ်းဝၢၼ်ႈသေ ၵႃႈတၢင်ႇယွၼ်းၵႂႃႇ တႃႇႁဵတ်းမၢႆၽၢင် ဢမ်ႇႁွင်ႉဝႃႈမၢတ်ႈပုင်ႇတိၼ်ႇ ဢမ်ႇႁွင်ႉဝႃႈမၢတ်ႈပုင်ႇတိၼ်ႇ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈ MNDAA ၶဝ်ၼႆႉ တေလႆႈသဵင်ႈငိုၼ်းၶႄႇ 70 ယွၼ်ႇၼႆၶႃႈၼေႃႈ။ ဢေႃႈ ၵႃႈႁဵတ်းမၢႆၽၢင်ၵူဝ်းၵၢင်ႉၶဝ်ၼႆႉ တေလႆႈသဵင်ႈယူႇတီႈ 70 ယွၼ်ႇၼႆၶႃႈၼေႃႈ။ 70 ယွၼ်ႇ ငိုၼ်းၶႄႇၶႃႈၼေႃႈ။ 1 ယွၼ်ႇၼႆႉၵေႃႈ လႆႈငိုၼ်းထႆး 5 ဝၢတ်ႇၼၼ်ႉၶႃႈၼႃႇ ပီႈၼွင်ႉၶဝ် ၸဵၼ်ႇၸႃႇတူၺ်းၶႃႈလူး။ ပေႃးသူမ်မုတ်ႉဝႃႈ ပေႃး 10 ယွၼ်ႇၼႆၶႃႈၼေႃႈ တေလႆႈငိုၼ်းထႆးယူႇတီႈ 50၊ ပေႃး 100 ယွၼ်ႇၵေႃႈ လႆႈငိုၼ်းထႆး 500 ၶႃႈၼေႃႈ။ ပေႃး 70 ယွၼ်ႇၵေႃႈ တေလႆႈငိုၼ်းထႆးယူႇတီႈၵႃႈႁိုဝ်ၶႃႈၼႆႉ 70 ယွၼ်ႇၼႃႇ တေလႆႈငိုၼ်းထႆးယူႇတီႈ 3,500 ၶႃႈယူႇၼေႃႈ။ တေလႆႈသဵင်ႈငိုၼ်းထႆးယူႇတီႈမွၵ်ႈ 3,500 ၶႃႈ 70 ယွၼ်ႇၼႆႉၶႃႈၼႃႇ။ ပေႃး 100 ၵေႃႈ တေလႆႈသဵင်ႈယူႇ 500 ၶႃႈၼေႃႈ။ ဢေႃႈ တေဢမ်ႇထိုင်ၶႃႈ ဢမ်ႇထိုင် ဢမ်ႇထိုင်။ 70 ယွၼ်ႇၼႆႉ တေသဵင်ႈယူႇမွၵ်ႈႁိမ်း 400 ၼႆႉၵူၺ်းၶႃႈ။ ဢမ်ႇပေႃးၵၢင်ႈယူႇၶႃႈၼေႃႈ။ တေသဵင်ႈ 70 ယွၼ်ႇ တေလႆႈသဵင်ႈငိုၼ်းယူႇတီႈမွၵ်ႈ 400 ၶႃႈၼေႃႈ။ ၵမ်းၼႆႉ ၽူႈယိပ်းမၢႆၽၢင် ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈၶႃႈၼေႃႈ။ မၢၼ်ႈပဵင်း ၸႄႈဝဵင်းလႃႈသဵဝ်ႈ မၢၼ်ႈပဵင်း ၸႄႈဝဵင်းလႃႈသဵဝ်ႈ ၵေႃႉၼိုင်ႈလၢတ်ႈၼႄဝႃႈ ၵဵဝ်ႇၵပ်းလွင်ႈၼႆႉ မိူဝ်ႈႁႂ်ႈထွၼ်ဢွၵ်ႇလႃႈသဵဝ်ႈၼၼ်ႉၵေႃႈ ၶဝ်လႆႈဢုပ်ႇၵၼ်ဝႆႉၼင်ႇၼႆၼင်ႇၵဝ်ႇ တႄႇဢဝ်ဝၼ်းထီႉ 1 ၼၼ်ႉမႃး တေႃႇထိုင်ယၢမ်းလဵဝ် လႆႈၶႂၢင်ႉၵႂႃႇထိုင်လႆႈတီႈမၢၼ်ႈၸႄႈဝႃႈ ထဵင်ၶျူင်း ထဵင်ၶျၢင်းၼႆႁႃႉ ထဵင်ၶျူင်းၼႆယဝ်ႉ ထဵင်ၶျူင်း ယိၼ်ႇၸၢၼ်း ပုၼ်ႉဢေႃႈ ထဵင်ၶျူင်းလႄႈ ယိၼ်ႇၸၢၼ်းၼႆႉ ၸမ်ၵၼ် လႅၼ်လိၼ်ၶၢင်ဢေႃႈ။ လုၵ်ႉတီႈသူၺ်ႇလီႇသေၵႂႃႇ မၢၼ်ႈၸႄႈၵေႃႈလႆႈ တေမီးမွၵ်ႈ 100 လၵ်းၼႆၵူၺ်းၶႃႈၼႃႇ။ ၸိူဝ်းဢမ်ႇ ၵူၺ်းၶႃႈဝႃႈၼႆ ၸိူဝ်းဢမ်ႇၸႂ်ႈၵူၼ်းမိူင်းၼႂ်းၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈ ၵဝ်ႈၵၢင်ႉသေ ပေႃးလုၵ်ႉတၢင်းၼွၵ်ႈသေ မႃးႁဵတ်းၵၢၼ်ၼၼ်ႉတႄႉ တႃႇတေလႆႈမၢႆၽၢင်ၼၼ်ႉ မၼ်းဢမ်ႇငၢႆႈငၢႆႈ လူဝ်ႇလႆႈၵႂႃႇႁပ်ႉႁွင်းၵူၼ်းၼႂ်းပိုၼ်ႉတီႈ ထွၵ်ႈၶၢမ်ႇပၼ်ၵွၼ်ႇ ၸင်ႇတေလႆႈၶႂၢင်ႉယူႇသဝ်းလႆႈၼႆယဝ်ႉဝႃႈ။ ၵူၼ်းၸိူဝ်းဢမ်ႇၸႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၶိုၵ်ႉတွၼ်းမၢႆၼိုင်ႈ MNDAA ၶဝ်ၼၼ်ႉ ၸိူဝ်းၶႂ်ႈတၢင်ႇယွၼ်းပိုၼ်ႉတီႈၼၼ်ႉ တေလႆႈႁၢပ်ႇၵၢၼ် ၼႂ်းတပ်ႉသိုၵ်းၵဝ်ႈၵၢင်ႉ MNDAA လႄႈ ႁွင်ႈၵၢၼ်ၶဝ် တႃႇၶၢဝ်းတၢင်း 2 ပီ ပေႃးဢမ်ႇၼၼ် လႆႈသႂ်ႇငိုၼ်းတီႈယေးငိုၼ်းၼႂ်းပိုၼ်ႉတီႈ တီႈဢေႇသုတ်းမၼ်း ဢမ်ႇယွမ်း 500,000 ယွၼ်ႇ။ ပီႈၼွင်ႉၶဝ် ပေႃးၶႂ်ႈလႆႈဝႂ်ၵူဝ်းၵၢင်ႉၶႃႈၼႃႇ မၼ်းၸႂ်ငၢႆႈငၢႆႈ ႁဵတ်းယၢပ်ႇပေႉၸႂ်ၶႃႈၼေႃႈ။ ဢမ်ႇၼၼ်ၵေႃႈ တေလႆႈၵႂႃႇႁဵတ်းသိုၵ်းၵူဝ်းၵၢင်ႉၼႆႉ 2 ပီ။ ပေႃးဢမ်ႇၶႂ်ႈႁဵတ်းသိုၵ်းၵူဝ်းၵၢင်ႉၵေႃႈ တေလႆႈပၼ်ငိုၼ်း 500,000 ယွၼ်ႇ မိူင်းၶႄႇ ငိုၼ်းၶႄႇၶႃႈၼႃႇ။ ပေႃးမႃးၼပ်ႉပဵၼ်ငိုၼ်းထႆးၼႆႉ မၼ်းပဵၼ် 5 လၢၼ်ႉဢဝ်ၶႃႈၼႆႉၼႃႇ။ ပေႃးၶႂ်ႈႁဵတ်းဝႂ်ၶပ်းထူၼ်ႈၼႆႉ ပေႃးၼပ်ႉငိုၼ်းမႃးၼႆႉ ၶႃႈဢမ်ႇမေႃၼပ်ႉဢဝ်ယူႇၼေႃႈ။ ဢမ်ႇၸႂ်ႈငၢႆႈငၢႆႈ 500,000 ယွၼ်ႇၼႆႉၼႃႇ။ တႃႇၶၢဝ်းတၢင်း 5 ပီလူၺ်ႈ ဢမ်ႇလႆႈသႂ်ႇၵႃႈၸႂ်ႉၸၢႆႇသင်ဝႃႈ လူဝ်ႇလႆႈပဵၼ်ၵူၼ်းဢၼ်မီးၵၢၼ်လူင်းတိုၼ်း တႃႇၽွၼ်းလီၼႂ်းပိုၼ်ႉတီႈၼႆ ၸုမ်းၵူဝ်းၵၢင်ႉ MNDAA ၶဝ်ပိုၼ်ၽၢဝ်ႇဝႆႉၼင်ႇၼႆဝႃႈ။ ပေႃးပဵၼ်ပေႃႈလဵင်ႉပွႆးၸႃးၶႃႈၼေႃႈ ပဵၼ်ၵုမ်ႇပၼီႇၸိူဝ်းၼႆႉ ၵႂႃႇယူႇၼႂ်းပိုၼ်ႉတီႈၵူဝ်းၵၢင်ႉၶဝ် ဢုပ်ႉပိူင်ႇႁႂ်ႈသႂ်ႇငိုၼ်း 500,000 ယွၼ်ႇၶႃႈၼေႃႈ။ ၵႂႃႇမိူဝ်းတင်ႈၵုမ်ႇပၼီႇၵေႃႈ ၼႂ်းၼၼ်ႉ ႁႂ်ႈပူၵ်းပွင်ၼႂ်းပိုၼ်ႉတီႈၵူဝ်းၵၢင်ႉၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵွၼ်ႇၶႃႈၼေႃႈ။ ၸင်ႇၵွႆႈႁဵတ်းပၼ်ဝႂ်ၵပ်းတူဝ်ၵူဝ်းၵၢင်ႉလႆႈၼႆ ၶႃႈၵေႃႈတေမိူဝ်းတင်ႈၵုမ်ႇပၼီႇ ပေႃးရိသတ်း တၢင်းပုၼ်ႉၶႃႈၼေႃႈ။ တေမိူဝ်းတင်ႈပေႃးရိသတ်းဢီႈသင်ၶႃႈၼႆႉ ၸဵၼ်ႇၸႃႇပႆႇဢွၵ်ႇၶႃႈၼေႃႈ။ လူဝ်ႇမိူဝ်းၵႃႉတႅင်းမူဝ်း မၢၵ်ႇတႅင်ၾၢင်ၼႆၶႃႈယူႇၼေႃႈ။ ဢမ်ႇၼၼ်ၵေႃႈ မိူဝ်းႁဵတ်းသူၼ်ဢွႆႈ တၢင်းထုင်ႉမၢၼ်ႈ ပိူၼ်ႈႁဵတ်းသူၼ်ဢွႆႈၶႃႈလူးၼေႃႈ။ မိူဝ်းႁဵတ်းသူၼ်ဢွႆႈ ႁဵတ်းၵုမ်ႇပၼီႇဢွႆႈပုၼ်ႉၶႃႈၼေႃႈ။ ၵမ်းၼႆႉ ၵူၼ်းဢၼ်မီးၵၢၼ်လူင်းတိုၼ်း တႃႇၽွၼ်းလီၼႂ်းပိုၼ်ႉတီႈ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ပိုၼ်ၽၢဝ်ႇၼင်ႇၼႆ။ ယွၼ်ႉၶႄႇမိပ်ႇဢီးလႄႈဝၢႆးသေ သိုၵ်းၵူဝ်းၵၢင်ႉ MNDAA ၶဝ်ၶိုၼ်းဢဝ်ဝဵင်းလႃႈသဵဝ်ႈဢၢပ်ႈပၼ် ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈၵေႃႈ ၶိုၼ်းၵုမ်းၵမ် ၽွင်းငမ်းမႃးၼၼ်ႉ ၶႄႇၶိုၼ်းပိုတ်ႇပၼ်ၽၵ်းတူလႅၼ်လိၼ် ၼႂ်းပိုၼ်ႉတီႈၵူဝ်းၵၢင်ႉၶႄႇၼၼ်ႉ ၶိုၼ်းယူႇယဝ်ႉၼႆၶႃႈၼေႃႈ။ ၶၢဝ်ႇဢၼ်ၼႆႉၵေႃႈ ဢဝ်မႃးတႄႇတီႈငဝ်းလႅင်းႁုၼ်ႈမႂ်ႇ တင်းသွင်ၶၢဝ်ႇၼႆၶႃႈၼေႃႈ။ ၵူၼ်းတႅမ်ႈၶၢဝ်ႇမႃးသမ်ႉပဵၼ်ၶိူဝ်းလိူၼ်ၼႆၶႃႈၼေႃႈ။ ၼႆၵေႃႈ ဢဝ်ၶၢဝ်ႇလီမႃးၽၢၵ်ႇပၼ်ပီႈၼွင်ႉႁဝ်းၶဝ်။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၶႂ်ႈယူႇၼႂ်းပိုၼ်ႉတီႈ TNLA ၵေႃႈ မိူဝ်းႁဵတ်းဝတ်းဝႆႉ မုင်ႉႁေႃႁိူၼ်း TNLA ၼႆၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းၼွၵ်ႈပိုၼ်ႉတီႈသေ ၶဝ်ၵႂႃႇႁဵတ်းၼႆႉ ဢမ်ႇၸႂ်ႈငၢႆႈငၢႆႈၼႆၶႃႈၼေႃႈ။ 7 ပီၵွၼ်ႇၼႆၶႃႈၼေႃႈ။ ၵႂႃႇယူႇၵႃႈပုၼ်ႉ 7 ပီၵွၼ်ႇ ၸင်ႇတေၵႂႃႇလႆႈႁဵတ်းဝတ်း TNLA ၼႆၶႃႈၼေႃႈ။ ၵမ်းၼႆႉသမ်ႉ ပေႃးပဵၼ်ၵူဝ်းၵၢင်ႉ MNDAA ၼႆၵေႃႈ ပေႃးဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈၼႆၵေႃႈ ႁဵတ်းဢမ်ႇလႆႈၼႆၶႃႈ။ လူဝ်ႇလႆႈၵႂႃႇႁဵတ်းသိုၵ်းၵူဝ်းၵၢင်ႉၼႃႇ 2 ပီ ဢမ်ႇၼၼ်ၵေႃႈ တေလႆႈသႂ်ႇငိုၼ်း 500,000 ယွၼ်ႇၼႆၶႃႈၼေႃႈ။ မၼ်းပဵၼ်ၸဝ်ႈၶွင်ၵုမ်ႇပၼီႇ ပေႃးရိသတ်းၶဝ် ဢၼ်ႁဵတ်းႁႂ်ႈပိုၼ်ႉတီႈၵူဝ်းၵၢင်ႉၶဝ် ၶိုၼ်ႈယႂ်ႇမႂ်ႇသုင်လႄႈ ၶဝ်ၸင်ႇႁဵတ်းပၼ်ၵူၺ်းၼႆၶႃႈၼေႃႈ။ ဝႃႈၸိူင်ႉႁဝ်းၶႃႈၸိူဝ်းၼႆႉတႄႉ ဢမ်ႇမီးတၢင်းယဝ်ႉၶႃႈယူႇၼေႃႈ။ ၶႃႈတေမိူဝ်းတင်ႈၵုမ်ႇပၼီႇ ပေႃးရိသတ်းယၢင်ႇလီၼေႃႈ။ မိူဝ်းတင်ႈၵုမ်ႇပၼီႇ ပေႃးရိသတ်း တႅင်မူဝ်း တႅင်တဝ်ႈၶႃႈယူႇၼေႃႈ၊ တႅင်ၾၢင် ဢၼ်ပီႈၼွင်ႉထုင်ႉမၢဝ်းၶဝ်ဝႃႈၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ မိူဝ်းတင်ႈၵုမ်ႇပၼီႇ ပေႃးရိသတ်း သူၼ်ဢွႆႈၶႃႈၼေႃႈ။ တၢင်းထုင်ႉမၢဝ်းၼႆႉ ပိူၼ်ႈႁဵတ်းသူၼ်ဢွႆႈၶႃႈၼေႃႈ။ တၢင်းမိူင်းၶႄႇၼႆႉ ၶဝ်ၵဵပ်းဢွႆႈၼႃႇၶႃႈ။ ဢွႆႈၼႆႉ ဢူဝ်း ၵေႃႈမီးၵၢၼ်ပေႃးၶႃႈၼေႃႈ။ မုင်ႈတူၺ်းသူၼ်ဢွႆႈပိူၼ်ႈၼႃႇ ပုၼ်ႉၼႆႉ ပေႃးသုတ်းသၢႆသၢႆတႃၶႃႈၼေႃႈ။ ႁဵတ်းၼႆၶႃႈၼႆႉၼႃႇ။ ပီႈၶဵဝ်ႁဝ်း ပဵၼ်ႁိုဝ်ၶႃႈ။ ပီႈၶဵဝ်ႁဝ်း ဢူၺ်းလီႁဝ်း မိူင်းတႆးပွတ်းႁွင်ႇၼႆႉ ပဵၼ်ႁိုဝ်။ ၽၢၵ်ႇထိုင်ၸဝ်ႈပၢင်ႇၾႃႉႁဝ်း ၽၢၵ်ႇထိုင်ၸဝ်ႈသိူဝ်ထႅၼ်းႁဝ်း ၽၢၵ်ႇထိုင်ၸဝ်ႈၸၢႆးသူႉႁဝ်းၶႃႈ ၶႃႈၼေႃႈ။ ၸဝ်ႈသိုၵ်းလူင်ၸၢႆးသူႉႁဝ်းၶႃႈၼေႃႈ။ ႁဝ်းႁူဝ်ဝႃႇပဵင်းၵၼ်ၵႄႈၶႃႈၼေႃႈ။ ၽၢၵ်ႇထိုင်ၸဝ်ႈႁူဝ်ဝႃႇပဵင်းၵၼ်ၵႄႈၶႃႈၼေႃႈ။ ၽၢၵ်ႇထိုင်ၸဝ်ႈၽူင်းႁၢၼ် ၸဝ်ႈၽူင်းၼုမ်ႇ ၸဝ်ႈႁၢၼ်တၢၼ်းဢွင်ႇၶႃႈၼေႃႈ။ သဵင်ႈၵၢမ်ႇသုတ်းမုၼ် ႁဵတ်းမဵၼ်လမ်လိၼ်ဢဝ်ၶႃႈ။ ၸဝ်ႈယၢင်ႇဢေႃႈ ၸဝ်ႈယၢင်ႇဢေႃႈ ၸဝ်ႈႁၢၼ်တၢၼ်းဢွင်ႇၶႃႈၼေႃႈ။ လမ်လိၼ်ႁဵတ်းမဵၼ်ၵႂႃႇယူႇမိူင်းလိၼ်ဢဝ်ၼႆၶႃႈၼေႃႈ။ ၼၼ်ႉလႄႈ ဢမ်ႇပွၵ်ႈၶိုၼ်းမႃးယဝ်ႉၶႃႈ။ ၼွၼ်းလပ်းလီၼႃႇယဝ်ႉ ဢမ်ႇပွၵ်ႈၶိုၼ်းမႃးယဝ်ႉၶႃႈၼေႃႈ။ ၼိူဝ်ႉလိူတ်ႈမၼ်းၸၢႆးၵေႃႈ လူႇပၼ်ၽႅၼ်ႇလိၼ်ၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇယဝ်ႉၼႆၶႃႈၼေႃႈ။ ပဵၼ်ႁိုဝ်ၶႃႈ ပဵၼ်ႁိုဝ်ၶႃႈ ဝၼ်းမိူဝ်ႈၼႆႉ ဢူၺ်းလီႁဝ်းၼၼ်ႉ ပိူၼ်ႈပူၼ်ႉႁဝ်းၶႃႈၵႂႃႇၵႆၼႃႇယဝ်ႉ။ ပိူၼ်ႈပူၼ်ႉႁဝ်းၶႃႈၵႂႃႇၵႆၼႃႇယဝ်ႉ။ ဝႂ်မႃးပူင်တိၼ်ၵူဝ်းၵၢင်ႉၼႆႉ သမ်ႉၶႅၼ်းၵျႃႉၼႆၶႃႈၼေႃႈ။ ၶဝ်ၵႂႃႇလႄႇၼႂ်းမၢၼ်ႈၸေႊၼႆၶႃႈၼေႃႈ၊ ၵႂႃႇလႄႇၼႂ်းထဵင်ႇၶျုၼ်းၼႆၶႃႈၼေႃႈ၊ ၵႂႃႇလႄႇၼႂ်းယၢၼ်ႇၵျၢင်ႉၼႆၶႃႈ ႁူဝ်ၼႃႇ မၼ်းပဵၼ်ၸိုဝ်ႈၶႄႇပႅတ်ႈႁေမူတ်းၶႃႈၼေႃႈ။ ဢၼ်ၸိုဝ်ႈတႆးႁဝ်းမီးဝႆႉၸိူဝ်းၼၼ်ႉၵေႃႈ ႁၢႆလၢႆႁၢႆလွၵ်ႇၵႂႃႇလႄႈ ဢမ်ႇႁူႉၶႃႈၼေႃႈ။ မၢၼ်ႈၸေႊၵေႃႈ ယူႇတေပဵၼ်မိူင်းၶွၼ်ၶႃႈယူႇၼေႃႈ၊ မိူင်းလႂ်ဢမ်ႇႁူႉၶႃႈၼႆႉ။ မၼ်းပဵၼ်ၸွမ်းသၢပ်ႇလႅၼ်လိၼ်မိူင်းၶႄႇၼႆႉၵူၺ်းၵေႃႈ ၶဝ်ႈၵႂႃႇလိုၵ်ႉလိုၵ်ႉတႄႉ ၶဝ်ႈပႆႇပၼ်ၶဝ်ႈ ဢမ်ႇႁူႉ။ ပေႃးဝၢႆးၼႆႉမႃးတႄႉ ပေႃးဝႃႈၵူဝ်းၵၢင်ႉလႄႈတင်းၶႄႇ ဢုပ်ႇၵၼ်လႆႈလီငၢမ်းၼႆၵေႃႈ ၸၢင်ႈႁႂ်ႈမၼ်းၶဝ်ႈၵႂႃႇၽႅဝ်ဝဵင်းၶုၼ်မိงဝႃႈ ဝဵင်းယူႇၼၢၼ်ႇဝႃႈ ၽႅဝ်ဝဵင်းပီႇၵိၼ်းဝႃႈၼႆ ၸၢင်ႈပဵၼ်လႆႈ။ ဢမ်ႇႁိုင်ၼၼ်ႉ ဝၢႆးမႃးၼႆႉ ၶႃႈၵူဝ် ၵူဝ်းၵၢင်ႉၼႆႉ ဢဝ်မိူင်းၵူဝ်းၵၢင်ႉၼႆႉ မွပ်ႈဢၢပ်ႈပၼ်ၼႂ်းမိုဝ်းၶႄႇၵႂႃႇၵူၺ်းၶႃႈၼေႃႈ။ မၼ်းတေမိူၼ်ၸိူင်ႉမိူင်းၶၢႆးမႄးၶႃႈၼေႃႈ ၶဝ်ႈႁူမ်ႈရတ်ႉသျႃးၼၼ်ႉၶႃႈၼေႃႈ။ မၼ်းၵေႃႈတေပဵၼ်ၵႂႃႇလၢႆးၼၼ်ႉၶႃႈ။ ထႅင်ႈဢိတ်းမႃး လွႆးလွႆးမႃးၼႆႉ လွႆးလွႆးမႃးၼႆႉ ပီႈၼွင်ႉၶႄႇၶဝ် ပိူၼ်ႈတေၵႂၢတ်ႇတွၼ်ႈဢဝ် ၵႂၢတ်ႇတွၼ်ႈဢဝ် ပိုၼ်ႉတီႈပီႈၼွင်ႉဝႃႉၶဝ်ၵုမ်းၵမ် ပိုၼ်ႉတီႈမိူင်းလႃးၶဝ် ပိုၼ်ႉတီႈၵူဝ်းၵၢင်ႉၶဝ်ၸိူဝ်းၼႆႉ ပိုၼ်ႉတီႈမိူင်းၶၢင်ၼႆႉ ဢမ်ႇႁူႉၼႃႇ ဢၼ်ၸပ်းမိူင်းၶႄႇၼႆႉ ၶႄႇၶဝ်ၼႆႉ ပိူၼ်ႈမေႃဢဝ် ပိူၼ်ႈဢဝ်ၵမ်းလွႆးလွႆး ပိူၼ်ႈဢမ်ႇပၼ်ၵူၼ်းမိူင်းပိူၼ်ႈႁူႉတူဝ်ၶႃႈၼေႃႈ။ ပိူၼ်ႈၵႅတ်ႇဢဝ် ၵႅတ်ႇဢဝ် ၵႅတ်ႇဢဝ်လွႆးလွႆး ယႃႇပေႁႂ်ႈၵူၼ်းမိူင်းၼႆႉ ႁူႉတူဝ် ႁူႉၼိူဝ်ႉ ႁူႉၼင်။ ပိူၼ်ႈဢဝ်ပၢႆးမၢၵ်ႈမီးပိူၼ်ႈ ၸိုမ်းၶဝ်ႈမႃး ၸိုမ်းၶဝ်ႈမႃး မႃးသၢင်ႈႁႂ်ႈမၼ်းၶိုၼ်ႈယႂ်ႇၸရိူၼ်းၶိုၼ်ႈ ၸရိူၼ်းၶိုၼ်ႈ။ ၵူၼ်းႁဝ်းၼႆႉ မၼ်းဢမ်ႇၵျွၵ်ႉတီႈဢၼ်မၼ်းၶိုၼ်ႈယႂ်ႇမႂ်ႇသုင်ၸႂ်ၶႃႈၼႆႉ။ ဝႃႈပိူၼ်ႈဝႃႈႁဝ်း ၵႃႈလႂ်မၼ်းလီၵျေႃႇ ၵႃႈလႂ်မၼ်းၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈၶႂ်ႈၵႂႃႇယူႇၵႃႈၼၼ်ႉၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇဝႃႈၵၼ်။ ၵူၼ်းတႆးႁဝ်း ၵွပ်ႈသင်လႄႈ မိူင်းတႆးႁဝ်း ၸဝ်ႈသိူဝ်ၶၢၼ်ႇၾႃႉႁဝ်း ႁဵတ်းဝႆႉပၼ်ႁဝ်းၼႆႉ ဢႃႇၼႃႇၸၵ်ႉၸဝ်ႈသိူဝ်ၶၢၼ်ႇၾႃႉ ဢိၼ်ႇပႃႇယႃႇႁဝ်းၶႃႈၼႆႉ ၽႅဝ်ၵႂႃႇမိူင်းယူႇၼၢၼ်ႇ ၽႅဝ်မႃးမိူင်းထႆးတွၼ်ႈၼိူဝ် ၽႅဝ်ၵႂႃႇမိူင်းလၢဝ်းၶႃႈၼေႃႈ ၽႅဝ်မႃးမိူင်းမၢၼ်ႈ ၵႂႃႇၽႅဝ်မိူင်းဢိၼ်ႇတိယ မိူင်းဢႃႇသမ်ႇ ဢႃႇႁူမ်ႇပုၼ်ႉ။ ႁဵတ်းသင်ၸဝ်ႈသိူဝ်ၶၢၼ်ႇၾႃႉ ႁဵတ်းဝႆႉပၼ်ႁဝ်း ႁဝ်းသမ်ႉဢမ်ႇမေႃႁၵ်ႉသႃ ႁဝ်းသမ်ႉဢမ်ႇမေႃသိမ်းပႅင်း ပွႆႇပိူၼ်ႈထႅၵ်ႇဢဝ်ၵႂႃႇ ထႅၵ်ႇဢဝ်ၵႂႃႇ ထႅၵ်ႇဢဝ်ၵႂႃႇ တိၵ်းတိၵ်းၶႃႈၼႆႉၼႃႇ။ တၢင်းၽိတ်းမီးတီႈၽႂ် တၢင်းၽိတ်းမီးတီႈလႂ် တေၼႄၵူႈသူႁႃ တေၼႄၵွပ်ႈၵၢမ်ႇႁိုဝ်။ ၵႂၢမ်းၶွင်ၶူးၸၢႆးမူးႁဝ်း ႁွင်ႉဝႆႉၶႃႈၼေႃႈ။ ၵွပ်ႈပေႃႈတင်းမႄႈ လုၵ်ႈလႆႈၸွႆႈယႃႈ မၼ်းၵႆပွင်လႃႈဝႃႈ ပႃးၸိူင်ႉၼၼ်ၵႂႃႇၼႄႇ။ ၵုမ်ႇၸႂ်လဵင်ႉလၢမ်း ၵွႆထိုၵ်ႇယူႇလႄႈ ဢမ်ႇၽိုၵ်းႁဵၼ်းသွၼ် လိၵ်ႈလၢႆးၵႂႃႇလႄႈ ယူႇယူႇၵိၼ်လဝ်ႈပႃ သႂ်ႇသႂ်ႇမၢင်ႇယႃႈပႃ ၺႃးယဝ်ႉၼႄ ထူပ်းယဝ်ႉၼႄ လႃႇၶိုၼ်းပေႃႈသေ တွပ်ႇၶိုၼ်းမႄႈသေ မိူၵ်ႈလိူင်ႇပႅတ်ႈ ၼႆၶႃႈၼေႃႈ။ တၢင်းၽိတ်းမီးတီႈၽႂ် တၢင်းၽိတ်းမီးတီႈလႂ် တေၼႄၵူႈသူႁႃ ၼႆၼႃႇ။ ဢၼ်ၼႆႉၶႃႈၼေႃႈ ၵႂၢမ်းၶွင်ၶူးၸၢႆးမူး ၵွပ်ႈ လုၵ်ႈဢွၼ်ႇၵူၼ်းမိူင်းတႆးႁဝ်း ဢမ်ႇလႆႈသွၼ်ႁဵၼ်း ဢမ်ႇလႆႈၶိုၼ်ႈၸၼ်ႉၶိုၼ်ႈသုင် ၸၼ်ႉၸွမ်မိူၼ်မၢၼ်ႈႁဝ်း မိူၼ်ဢီႈသင်ၶဝ်ၶႃႈၼႃႇ။ ပဵၼ်ၵူၼ်းလဵင်ႉၸွမ်းၵူၼ်းဝူဝ်းၵူၼ်းၵႂၢႆးႁႄႉ ၼႆၶႃႈၼႃႇ။ မႃးၶတ်းဝၢၼ်ႈပွင်မိူင်းၵေႃႈ မၼ်းႁိုဝ်ၽွမ်ႉၵၼ်လၢႆၶႃႈၼေႃႈ။ ၵွႆဢႃႉ မိူင်းတႆးၼႆႉတႄႉ ယွၵ်းယွႆးဢႃႉ ဢမ်ႇၸၢင်ႈႁိုဝ်ၵႂႃႇႁၢမ်ႈပိူၼ်ႈဢႃႉ။ ၵူၼ်းမိူင်းတႆးႁဝ်းၶႃႈၵေႃႈ ၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ တေဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်းဢႃႉၼႆႉ၊ ပေႃးဢမ်ႇၶႂ်ႈႁဵတ်းၵေႃႈ လူဝ်ႇလႆႈဢွၵ်ႇၼွၵ်ႈပိုၼ်ႉတီႈၼၼ်ႉၶႃႈၼႃႇ။ ႁိူၼ်းယေးသူၼ်ႁႆႈၼႃးၵေႃႈ ပိူၼ်ႈတေသိမ်းဢဝ်ၼၼ်ႉၶႃႈၼႃႇ။ ပီႈၼွင်ႉတႆးႁဝ်းၶႃႈ ပေႃးထွင်ႇ 12 ၸႄႈဝဵင်း မိူၼ်ၸိူင်ႉၼႆၼႃႇ တီႈၵူဝ်းၵၢင်ႉၶဝ်ၵုမ်းၵမ်ၼႆၵေႃႈ ပေႃးဢမ်ႇၶႂ်ႈႁဵတ်းဝႆႉၵပ်းတူဝ်ၵူဝ်းၵၢင်ႉၵေႃႈ တေလႆႈဢွၵ်ႇၼွၵ်ႈပိုၼ်ႉတီႈၼၼ်ႉၶႃႈၼႃႇ။ ပဵၼ်ႁိုဝ်ၶႃႈ ပီႈၶဵဝ်ၶူဝ်းၶဵဝ်ႁဝ်း ဢၼ်သူလိုပ်ႈလမ်းၶူဝ်းလၢႆးၼၼ်ႉ ၸွင်ႇပႆႇႁၼ်ၽွၼ်းလီၽွၼ်းၸႃႉမၼ်းၶႃႈၼႄႇ။ ၶႃႈတႄႉ ၶႃႈဢမ်ႇႁၼ်ၽွၼ်းလီမၼ်းၶႃႈ။ ဢၼ်သူၸဝ်ႈလိုပ်ႈလမ်းၶူဝ်းလၢႆးၼၼ်ႉၼႃႇ ၶႃႈႁၼ်ၽွၼ်းၸႃႉမၼ်းၵူၺ်းၶႃႈ။ ၽွၼ်းၸႃႉမၼ်းၸိူင်ႉႁိုဝ်ၶႃႈလႃႇၼႆ ဢၼ်ႁူဝ်ႁွင်ႉဢူၺ်းလီသူၵႂႃႇမႃးလိုပ်ႈလမ်းၶူဝ်းလၢႆးၼႆႉ ၽွၼ်းၸႃႉမၼ်းၵေႃႈ ၶေႃႈထီႉၼိုင်ႈၶႃႈၼေႃႈ။ သူၵႂႃႇႁွင်ႉဢူၺ်းလီ ႁူဝ်မႃးတိုၵ်းၶူဝ်းလၢႆးၼႆႉ ပဵၼ်ပၢင်တိုၵ်းပၢင်ယိုဝ်းၵၼ်။ ၵေႃႉသိုၵ်းၵေႃႉႁၢၼ်တႆးႁဝ်းၵေႃႈ ဢမ်ႇလိူဝ်လႆႈဢမိင်ႉတင်းသွင်ၽၢႆႇလႄႈ လႆႈတိုၵ်းလႆႈယိုဝ်းၵၼ်။ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈတင်းသွင်ၽၢႆႇၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ။ ဢၼ်ၼႆႉပဵၼ်ၽွၼ်းၸႃႉဢၼ်ၼိုင်ႈၶႃႈၼေႃႈ။ ၶေႃႈထီႉသွင်မႃး ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၼႂ်းမိူင်းတႆးၼႂ်းပိုၼ်ႉတီႈ လႆႈၺႃးတၢမ်ႇသိုၵ်းတၢမ်ႇသိူဝ် ၶၢမ်ႇပၢင်တိုၵ်းႁေ လႆႈပၢႆႈၽၢတ်ႇဝၢၼ်ႈယၢၼ်ႁိူၼ်း ဢမ်ႇမီးတီႈယူႇတၼ်းသဝ်း ၵႂႃႇယူႇၸွမ်းဝတ်ႉၸွမ်းဝႃး ၵမ်ႈၽွင်ႈလုၵ်ႉမိူင်းတႆးပွတ်းႁွင်ႇ ပွင်ႇထိုင်မႃးပွတ်းၸၢၼ်း။ ဢၼ်ၼႆႉ ၽွၼ်းၸႃႉၶေႃႈထီႉသွင်ၶႃႈၼေႃႈ။ ၽွၼ်းၸႃႉၶေႃႈထီႉသၢမ် ပိူၼ်ႈတေႃႇပိူၼ်ႈမႃးမၢင်ႇၵၼ် ၼႂ်းႁိူၼ်းႁဝ်း ၼႂ်းမိူင်းတႆးႁဝ်း တႆးႁဝ်းလႆႈပၢႆႈလႆႈၼီ ၼႆႉၵေႃႈ ၽွၼ်းၸႃႉၶေႃႈထီႉသၢမ်ၶႃႈၼေႃႈ။ ၽွၼ်းၸႃႉၶေႃႈထီႉသီႇ ၵမ်းၼႆႉ သူၸဝ်ႈလိုပ်ႈၶူဝ်းလၢႆးလူင်းမႃး သူၸဝ်ႈၵေႃႈဢမ်ႇၵုမ်းၵမ်လႆႈ ဢူၺ်းလီႁူ ဢူၺ်းၵေႃႉႁူ ပိူၼ်ႈၵေႃႈၸႅၵ်ႇထႅၵ်ႇဢဝ်မိူင်းတႆးႁဝ်းၶႃႈ ၵႂႃႇပဵၼ်ပွတ်းပဵၼ်တွၼ်ႈယဝ်ႉ။ သူၸဝ်ႈဢမ်ႇမီးဢႃႇၼႃႇပႃႇဝႃႇ ဢမ်ႇမီးဢဵၼ်ႁႅင်း တႃႇတေၸၢင်ႈၶၢမ်ႇႁႅင်းပိူၼ်ႈလႆႈယဝ်ႉ။ လိုပ်ႈၵူဝ်းၵၢင်ႉၶိုၼ်ႈမိူဝ်းၵႂႃႇၶျိၼ်းသူၺ်ႇႁေႃႇ လဝ်ႉၵႆႇၵေႃႈ သူၸဝ်ႈဢမ်ႇပဵၼ်လႆႈယဝ်ႉ။ လိုပ်ႈပလွင် TNLA လုၵ်ႉတီႈမူႇၸေႊၼမ်ႉၶမ်း ၵႂႃႇၶိုၼ်းဝၢၼ်ႈတူင်ႈၼမ်ႉသၼ်ႇ လုၵ်ႉတီႈမိူင်းၵုတ်ႈမိူင်းမိတ်ႈ ၵႂႃႇၶိုၼ်းဝၢၼ်ႈတူင်ႈၼမ်ႉသၼ်ႇ သူၸဝ်ႈၵေႃႈဢမ်ႇပဵၼ်လႆႈယဝ်ႉၶႃႈၼႃႈ။ ပဵၼ်ႁိုဝ်ၶႃႈ ဝၼ်းမိူဝ်ႈၼႆႉ ပဵၼ်ႁိုဝ် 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 ၶူဝ်းၶဵဝ် ၵမ်းၼႆႉ သူဢမ်ႇတေမႃးယွင်ႇၸွမ်းပိူၼ်ႈယဝ်ႉ လူဝ်ႇႁဵတ်းဝတ်း တႆးၶူဝ်းၶဵဝ်ၼႆထႅင်ႈယဝ်ႉႁႃႉ။ လူဝ်ႇႁဵတ်းဝတ်းတႆးၶူဝ်းၶဵဝ်ထႅင်ႈယဝ်ႉ။ ၼႃႈတီႈႁဝ်းၼႆႉ ၵႅတ်ႇဢဝ်လၢႆးၶႃႈ မိူင်းၵိုင် မိူင်းၼွင် မိူင်းၼၢင်းၼေႃႈ လွၵ်ႉၸွၵ်ႇ ဢၢင်ႇတေႃး ၵုၼ်ပွၼ် သၼ်ၼႅၼ်း ႁႃႉ ၼႆ သူၸဝ်ႈၵုမ်းၵမ်တီႈၼႆႈ လူဝ်ႇႁဵတ်းဝႆႉၵပ်းတူဝ် တႆးၶူဝ်းၶဵဝ်ႁဝ်း ႁဵတ်းၼႆထႅင်ႈယဝ်ႉႁႃႉ။ ၵူၺ်းၵႃႈ ဝႆႉၵပ်းတူဝ်သူၸဝ်ႈၼၼ်ႉ မၼ်းတေလႆႈယူႇၼႂ်းပိုၼ်ႉတီႈၼၼ်ႉၵူၺ်း၊ ၵႂႃႇတၢင်းၼွၵ်ႈၵေႃႈဢမ်ႇလႆႈ၊ ၵႂႃႇယၢၼ်ႇၵုင်ႇမၼ်းတလေးၵေႃႈဢမ်ႇလႆႈ။ တေႁိုဝ်ၶႃႈ ၶူဝ်းၶဵဝ်။ ဝႆႉၵပ်းတူဝ်ၵူဝ်းၵၢင်ႉၵေႃႈ မၼ်းလႆႈယူႇၸွမ်းၵူဝ်းၵၢင်ႉႁဝ်း ဢုပ်ႉပိူင်ႇလႄႈ တင်းၼႂ်းမိူင်းၶႄႇ သွင်သၢမ်ၸႄႈဝဵင်းၵၼ်ၼၼ်ႉၵူၺ်း။ ဝႆႉၵပ်းတူဝ်ပလွင်ၵေႃႈ ယူႇတီႈ 12 ၸႄႈဝဵင်းၵၼ်ၼၼ်ႉၵူၺ်း။ ၵူၺ်းၵႃႈ ႁဵတ်းဝႆႉၼႆၵေႃႈ မၼ်းၵေႃႈလီယူႇၶႃႈၼႃႈ။ ပေႃးမိူဝ်းၼႃႈမႃး ၽိူဝ်ႇမၼ်းၶယၢႆၵႂႃႇလႆႈ။ ၵူၺ်းၵႃႈ တွၼ်ႈတႃႇသူၸဝ်ႈ တေၵႂႃႇသိုဝ်ႉလႅၵ်ႈမၢတ်ႈ ႁိူဝ်းဝိၼ် ႁႂ်ႈၵႂႃႇလႄႇၼွၵ်ႈမိူင်း မၼ်းမီးတၢင်းမၼ်းၶႃႈ။ မိူၼ်ၸိူင်ႉၼင်ႇ ဝႃႉသတဵၵ်ႉၶႃႈၼေႃႈ၊ ပီႈၼွင်ႉဝႃႉၶဝ် ပႆႇမီးမိူင်းလႂ်ႁပ်ႉႁွင်းပၼ်ပီႈၼွင်ႉဝႃႉ ဝႃႈႁႂ်ႈပဵၼ်မိူင်းဝႃႉၽွမ်ႉႁူမ်ႈ။ မၼ်းတွင်ႈမီးမိူင်းႁိမ်းႁွမ်းၼႆႉ လၢႆလၢႆမိူင်းႁပ်ႉႁွင်းဢႃႈ၊ မိူၼ်ၸိူင်ႉၼင်ႇ မိူင်းၶႄႇဝႃႈ မိူင်းလၢဝ်းဝႃႈ မိူင်းထႆးဝႃႈ မိူင်းမၢၼ်ႈဝႃႈ ၼႆၶႃႈၼႃႈ။ ပေႃးၸွမ်းၸႄႈသွင်သၢမ်ၸိုင်ႈမိူင်းၼႆႉ ဢမ်ႇႁပ်ႉႁွင်းတီႈၼႂ်းလုမ်းၵမ်ႇၽႃႇ ပေႃးၼႆၸိုင် ဝတ်းဝႆႉဝႃႉၼၼ်ႉၵေႃႈ ဢမ်ႇၵႂႃႇတၢင်ႇမိူင်းလႆႈၶႃႈ။ ၵမ်းၼႆႉ ၼႂ်းလုမ်းၵမ်ႇၽႃႇႁပ်ႉႁွင်းဢဝ်ဝႃႈ ပဵၼ်မိူင်းဝႃႉ။ ၵူၺ်းၵႃႈ ဢၼ်တေၵႂႃႇလႆႈၼႂ်းၵမ်ႇၽႃႇ 193 ၸိုင်ႈမိူင်းၼႆႉ မိူင်းလႂ်တေႁပ်ႉႁွင်းလႆႈၼႆထႅင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းမၢၼ်ႈၼႆႉ မၼ်းၵႂႃႇလႆႈၵူႈမိူင်းၶႃႈလူးၼႃႈ။ လႆႈယိၼ်းၶၢဝ်ႇဝႃႈတႄႉ ၶၢဝ်ႇဝႅဝ်ႉဝႅဝ်ႉၶႃႈၼေႃႈ။ ႁဝ်းၶႃႈလႆႈတူၺ်းၼႂ်းၽဵတ်ႉၼႂ်းလၢႆးပိူၼ်ႈ ဢၼ်တီႈပိူၼ်ႈလၢႆႉသူတ်းၸိူဝ်းၼၼ်ႉၶႃႈၼႃႈ။ ပိူၼ်ႈဝႃႈ ဝတ်းဝႆႉမၢၼ်ႈၼႆႉ မၼ်းၵႂႃႇလႆႈ 14 မိူင်းၵူၺ်းၼႆၶဝ်ဝႃႈ။ 14 မိူင်းၼႆႉ ပဵၼ်မိူင်းလႂ်ၽွင်ႈၶႃႈ ပီႈၼွင်ႉၶဝ်။ ဝတ်းဝႆႉမၢၼ်ႈၼႆႉၶႃႈၼႃႈ မၢတ်ႈပုင်ႇတိၼ်ႇမၢၼ်ႈၼႆႉ ၵႂႃႇလႆႈမိူင်းထႆးၶႃႈယူႇၼေႃႈ။ ၶႃႈလၢမ်းတူၺ်းလႆႈ မိူင်းလၢဝ်း မိူင်းၵမ်ႇပူးၶျႃး မိူင်းသိင်ႇၵပူဝ်ႇ မလေးသျႃး ဢိၼ်ႇတူဝ်ႇၼီးသျႃး ယဝ်ႉၵေႃႈ မိူင်းၵျပၢၼ်ႇ မိူင်းၵူဝ်းရီးယႃးၸၢၼ်း မိူင်းၶႄႇ ၸွမ်းၸိူင်ႉၼႆၶႃႈယူႇၼေႃႈ။ ဝႃႈၸိူင်ႉတၢင်းမိူင်းယူးရူပ်ႉၼႆႉတႄႉ ပိူၼ်ႈပိၵ်ႉပႅတ်ႈပၢႆးမၢၵ်ႈမီးၶဝ်ၶႃႈၼေႃႈ။ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၸိူင်ႉၼႆတႄႉ ဢမ်ႇလႅပ်ႈပၼ်မၢၼ်ႈၶဝ်ႈမိူင်းၶဝ်ၶႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႈ။ ၵွပ်ႈသင်လႄႈ မၼ်းၵႂႃႇလႆႈထူဝ်ႈလူၵ်ႈၵမ်ႇၽႃႇလႆႈၶႃႈလႃႇ မၢၼ်ႈၼႆႉၼႆ ၵွပ်ႈပိူဝ်ႈဝႃႈ မၼ်းဢဝ်ဢႃႇၼႃႇႁႂ်ႈယိပ်းမိူင်း မၼ်းၸႂ်ႈမိူင်းတီႇမူဝ်ႇၶရေႇသီႇ ပိူၼ်ႈၵေႃႈဢမ်ႇပေႃးၶႂ်ႈပၼ်ၶဝ်ႈၼၼ်ႉၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၵႂႃႇလႆႈ 14 မိူင်း။ မိူၼ်ၸိူင်ႉၼင်ႇမိူင်းထႆးၼႆႉ ၵႂႃႇလႆႈၼမ်ၼႃႇၶႃႈလူးၼႃႈ။ ၵႂႃႇလႆႈၵႃႈႁိုဝ်တႄႉ ႁဝ်းၶႃႈၵေႃႈဢမ်ႇႁူႉ။ မိူၼ်ၸိူင်ႉၼင်ႇမိူင်းယၢင်ႇ မိူင်းၵူဝ်းရီးယႃးႁွင်ႇၼႆႉၶႃႈၼေႃႈ မၼ်းထၢႆႇၵႂႃႇလႆႈသွင်မိူင်းၶႃႈ။ ၵႂႃႇလႆႈသၢမ်မိူင်းၶႃႈၼေႃႈ။ ၼိုင်ႈ မိူင်းၶႄႇၶႃႈၼေႃႈ၊ သွင် မိူင်းရတ်ႉသျႃး၊ သၢမ် မိူင်းပီႇလႃႇရုတ်ႉ၊ သီႇ မိူင်းဢီႇရၢၼ်း။ လႅပ်ႈတေၵႂႃႇလႆႈသီႇမိူင်းၸိူဝ်းၼႆႉၶႃႈၼေႃႈ။ မိူင်းၵဝ်းလီၼိူဝ်ၼႆႉ မွၵ်ႈၵႃႈမိူင်း 10 မိူင်းၵေႃႈၶႃႈၼေႃႈ။ မိူင်းဢၼ်လီၵမ်ႈၽွင်ႈ ဢၼ်လီၵဝ်းလီၼိူဝ်ၵေႃႈ သမ်ႉမီးၵေႃႈ မိူင်းၵလႃးလမ်ႇၸိူဝ်းၼႆႉၶႃႈၼႃႈ။ မိူၼ်ၸိူင်ႉၼင်ႇဝႃႈ ဝတ်းၵူၼ်းသိင်ႇၵပူဝ်ႇၶဝ်ၼႆႉ ၵႂႃႇလႆႈၼမ်ၼႃႇၶႃႈလူး။ ၼႂ်း 193 ၸိုင်ႈမိူင်းၼႆႉ ၶႂ်ႈဝႃႈၵႂႃႇလႆႈတူဝ်ႈၵမ်ႇၽႃႇၶႃႈ သိင်ႇၵပူဝ်ႇၼႆႉၶႃႈၼႃႈ။ မိူၼ်ၸိူင်ႉၼင်ႇ ယိူဝ်းရမၼ်းၶဝ် မိူင်းၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ဢမေႇရိၵၢၼ်ႇၶဝ်ၼႆႉ ၶႂ်ႈဝႃႈၵႂႃႇလႆႈၸွတ်ႇတူဝ်ႈလုမ်ႈၾႃႉၶႃႈၼႃႈ ၶဝ်ၼႆႉ။ မၼ်းပဵၼ်ၸိူင်ႉၼၼ်ၼႃႈ။ ၵူၺ်းၵႃႈ ဝတ်းဝႆႉပလွင်ၼႆႉ မၼ်းၵေႃႈယူႇၼႂ်းၶဵတ်ႇပလွင် 12 ၸႄႈဝဵင်းၵူၺ်း။ ဝတ်းဝႆႉၵူဝ်းၵၢင်ႉၵေႃႈ မၼ်းၵေႃႈယူႇတီႈၼႂ်းၵူဝ်းၵၢင်ႉၶဝ်ဢုပ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶဝ်ႁဵတ်းမႃး ၸွင်ႇမီးၽွၼ်းလီတွၼ်ႈတႃႇၶဝ်ၼႆ ႁဝ်းမႃးထတ်းသၢင်တူၺ်းတူဝ်ၼႆႉထႅင်ႈဢႃႈ။ ဢၼ်ၼၼ်ႉၵေႃႈ ပဵၼ်ၽွၼ်းလီတွၼ်ႈတႃႇၶဝ်ၶႃႈၼႃႈ ဢၼ်တီႈၶဝ်ႁဵတ်းဝႆႉၵပ်းတူဝ်ၼႆႉ။ ႁိုဝ်လႄႈဝႃႈ ပဵၼ်ၽွၼ်းလီတွၼ်ႈတႃႇၶဝ်ဢႃႈ။ ၼိုင်ႈ ၶဝ်တေလႆႈႁူႉဝႃႈ ၼႂ်းႁဝ်းဢုပ်ႉပိူင်ႇၵူၼ်းမိူင်းတင်းသဵင်ႈၼႆႉ ၼႂ်းၼႃႈတီႈၵုမ်းၵမ်ႁဝ်းၼႆႉ ၵူၼ်းမိူင်းမီးလၢႆၵေႃႉၶႃႈၼေႃႈ။ ႁူဝ်ၼပ်ႉၵူၼ်း ဢၢႆႈလမ်ဢၢႆႈလႅင် ဢီႇပွၵ်ႉဢီႇပီး ဢီႇယွမ်ၶႃႈၼေႃႈ မီးလၢႆၵေႃႉ ၶဝ်တေလႆႈႁူႉၶႃႈၼေႃႈ။ သွင်မႃးၼႆႉ ပေႃးဝႃႈၶဝ်ႁူႉသဵၼ်ႈမၢႆႁူဝ်ၵူၼ်းယဝ်ႉၼႆ မၼ်းတေႁူႉဝႃႈ ၵူၼ်းၼႆႉမၼ်းယွမ်းၵႂႃႇလႂ်။ တေၸၢင်ႈၸႅတ်ႈထၢမ်ၼႆ လုၵ်ႈသူၼႆႉၵႂႃႇတၢင်းလႂ် မီးၸရၢင်းယူႇ ၸွင်ႇမီးယူႇ ၵႂႃႇမိူင်းၶႄႇၼႆႉ ၵႂႃႇမိူင်းထႆးၼႆႉ ၵႂႃႇႁဵတ်းသိုၵ်းတႆးၼႆႉ ၵႂႃႇႁဵတ်းသိုၵ်းမၢၼ်ႈ ၶဝ်တင်းတေၵူတ်ႇထတ်းၸႅတ်ႈထၢမ်တူဝ်ၼႆႉလႆႈ။ ဢၼ်ၼႆႉၶဝ်ၵုမ်းၵမ်လႆႈ ၼိုင်ႈ ၽွၼ်းလီၶဝ်ၶႃႈၼေႃႈ။ သွင်မႃး ၶဝ်လႆႈငိုၼ်းၶႃႈ။ ၵူၼ်းၵူႈၵေႃႉမႃးႁဵတ်းဝတ်းႁဵတ်းဝႆႉၼႆႉ တေလႆႈငိုၼ်းၶႃႈၼႃႈ 70 ယွၼ်ႇ ငိုၼ်းၶႄႇဝႃႈ ၵဝ်ႈၵၢင်ႉဢႃႈ။ ပေႃး ပေႃးပဵၼ်ပလွင်ၼႆႉ ၵႃႈႁိုဝ်တႄႉၵေႃႈ ပႆႇႁူႉၶႃႈၼေႃႈ ဢမ်ႇလႆႈႁူႉလႄႈ ၵႃႈၶၼ်မၼ်း။ သွင်မႃး ၶဝ်လႆႈငိုၼ်းၶႃႈၼႃႇ။ ၵမ်းၼႆႉ သၢမ်မႃး ၶဝ်ႁဵတ်းဝႂ်ႁေႃႈလူတ်ႉႁေႃႈၵႃး တေလႆႈငိုၼ်းထႅင်ႈ တီႈဝႂ်ႁေႃႈလူတ်ႉႁေႃႈၵႃးထႅင်ႈၶႃႈၼႆႉၼႃႇ။ သီႇမႃး 2 ပီၼိုင်ႈပွၵ်ႈ ၶဝ်တေႃႇပၼ်ၼိုင်ႈပွၵ်ႈ လႆႈငိုၼ်းထႅင်ႈၶႃႈၼႃႇ။ ဢၼ်ၼႆႉ ၽွၼ်းလီ တီႈၶဝ်ႁဵတ်းဝႂ်ၵပ်းတူဝ်ၶိုၼ်ႈမႃး တီႈမၼ်းလႆႈၶႃႈၼေႃႈ လႆႈတႄႉၼႃႇ။ ဢၼ်ၼႆႉ ၽွၼ်းလီၶွင်ဝႂ်ၵပ်းတူဝ် တီႈၶဝ်ႁဵတ်းၶိုၼ်ႈမႃးၶႃႈၼေႃႈ။ၼႆႉၵေႃႈ ယွၼ်ႉပိူဝ်ႈဝႃႈ ပိူၼ်ႈႁတ်းႁၢၼ် ပိူၼ်ႈဢွမ်ႇလွမ်ႇၽွမ်ႉၵၼ် ပိူၼ်ႈလုၵ်ႉတီႈပိူၼ်ႈ ဢမ်ႇမီးမိူင်း ဢမ်ႇမီးဝၢၼ်ႈ ဢမ်ႇမီးမိူင်း ပိူၼ်ႈတိုၵ်းဢဝ် ယိုဝ်းဢဝ် လိုပ်ႈမၢၼ်ႈဢွၵ်ႇ ပိူၼ်ႈလႆႈမိူင်းၶႃႈၼႃႇ။ တႆးႁဝ်းၼႆႉသမ်ႉ လုၵ်ႉတီႈႁဝ်းမီးမိူင်း ပဵၼ်ၶိူဝ်းယႂ်ႇ ႁႂ်ႈယဵၼ်းပဵၼ်ၶိူဝ်းလဵၵ်ႉ လုၵ်ႉတီႈၶိူဝ်းလဵၵ်ႉ ႁႂ်ႈတေႁႃလၢႆၵႂႃႇ ဢၼ်ၼႆႉၶႃႈၼေႃႈ။ၵူၼ်းႁဝ်းၼႆႉ မၼ်းၵေႃႈမိူၼ်ၵၼ် မိူၼ်ၸိူင်ႉၼင်ႇ သြႃႇပေႇတၢင်ႇၶဝ်ဝႃႈ တေၶႂ်ႈမၢၼ်ႇႁိုဝ် မၼ်းယူႇတီႈၵျူဝ်ႇၸႃႇတႃႇႁဝ်း မၼ်းယူႇတီႈၵၢမ်ႇၸႃႇတႃႇႁဝ်း ဢၼ်ဝႃႈႁိုဝ်။ ပေႃးသြႃႇပေႇတၢင်ႇၶဝ်ဝႃႈ ပေႃးၵၢမ်ႇၸႃႇတႃႇၶိုၼ်ႈ မၢၵ်ႇဢိုၼ်ႇၼႆႉ လႅၵ်ႈၶမ်းၶူင်းၼႆၶဝ်ဝႃႈ၊ ပေႃးၵၢမ်ႇၸႃႇတႃႇလူင်းၼႆ ၶမ်းၶူင်းလႅၵ်ႈမၢၵ်ႇဢိုၼ်ႇၼႆဝႃႈ။ ပေႃးၵၢမ်ႇၸႃႇတႃႇႁဝ်းၶိုၼ်ႈၼႆ ႁဝ်းမီးမၢၵ်ႇဢိုၼ်ႇဢွၼ်ႇႁူၺ်ႇၼၼ်ႉၼႃႇ ႁဝ်းၵႂႃႇလႅၵ်ႈဢဝ်ၶမ်းၶူင်း မၼ်းပဵၼ်ႁူၺ်ႇပေႃးလႆႈၶႃႈဝႃႈၼႃႇ။ ၵၢမ်ႇႁဝ်းၶိုၼ်ႈၼေႃႈ ပိူၼ်ႈႁၼ်လီႁၼ်ငၢမ်းႁဝ်း ၵျႃႉၼႃႇၶႅမ်ႉၼႃႇ ဢူဝ်း ပိူၼ်ႈယုၵ်ႉႁဝ်း ယွင်ႈႁဝ်း ယေႃးႁဝ်း ပိူၼ်ႈမီးသင်ၵေႃႈ ပိူၼ်ႈၶႂ်ႈယိုၼ်ႈ ၶႂ်ႈမႅင်ႇ ၶႂ်ႈတွၼ်ႈ ၶႂ်ႈပၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈပေႃႈၶူးဝႃး သိၼ်ထမ်း မုၼ်ၸုမ်ႉႁဝ်းၶႃႈၼႆႉ ၵႂႃႇဝၢၼ်ႈလႂ်မိူင်းလႂ် ပိူၼ်ႈလူႇပိူၼ်ႈတၢၼ်း ဢၼ်ပိူၼ်ႈလူႇတၢၼ်းၸဝ်ႈၼႆႉ မီးပွၵ်ႈ မၼ်းၸဝ်ႈၵေႃႈ သမ်ႉလူႇတၢၼ်းပၼ်ပိူၼ်ႈၶိုၼ်း ဢမ်ႇဝႃႈၽူႈယိင်းၵူၼ်းၸၢႆး လုၵ်ႈဢွၼ်ႇၵူၼ်းလူင် ၵူၼ်းထဝ်ႈၵူၼ်းၼုမ်ႇ ပေႃးဝႃႈၵႂႃႇပွႆးဝၼ်းၵိူတ်ႇမၼ်းၸဝ်ႈၼႆလႄႈ ဢူဝ်း ၽႃႈၼင်ႇၽႃႈ သိူဝ်ႈၼင်ႇသိူဝ်ႈ ၶူဝ်းၼင်ႇၶူဝ်း ပိူၼ်ႈဢဝ်မႃးလူႇမၼ်းၸဝ်ႈၼႆႉ မၼ်းၵမ်ဝိုတ်ႉ ၵမ်ဝိုတ်ႉ ၵမ်ဝိုတ်ႉ ငႃႈၼႆႉ ၶူဝ်းၵူၼ်းၸၢႆးၼႆႉ ၶူဝ်းၵူၼ်းယိင်းၼႆႉ ၵမ်ဝိုတ်ႉ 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 ဢဝ်ၵႂႃႇမႅင်ႇၵေႃႉဢၼ်ၼၼ်ႉ ပပ်ႉ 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 ပပ်ႉၼႆ မၼ်းၸဝ်ႈၵေႃႈ ဢမ်ႇသေလၢႆတႄႉ မၼ်းၸဝ်ႈၼႆႉ ၸၢတ်ႈတႄႉၵၢမ်ႇမၼ်းၸဝ်ႈၵေႃႈ ၶိုၼ်ႈတႄႉ ၸဝ်ႈပေႃႈၶူးဝႃး ၸိၼ်ႇၼမုၼ်ၸုမ်ႁဝ်းၼႃႇ ဢၼ်ၵႂႃႇတူၵ်းဝၢၼ်ႈလႂ်မိူင်းလႂ် ဢမ်ႇႁဵတ်းဝတ်ႉႁဵတ်းဝႃး ဢမ်ႇလူႇၸေႇတီႇၵွင်းမူး ဢမ်ႇလူႇတၢၼ်းမၼ်းၸဝ်ႈၼႆႉ မီးမႃး ပိူၼ်ႈႁွင်ႉဝႃႈ ၵၢမ်ႇၶိုၼ်ႈ မႂ်ႇဢိုၼ်ႇလႄႈ ၶမ်းၶူင်းၶႃႈၼေႃႈ။ ပေႃးၵၢမ်ႇလူင်း ၶမ်းၶူင်းသမ်ႉ လႅၵ်ႈမႂ်ႇဢိုၼ်ႇၼႆၶႃႈၼႃႇ။ ဢလူဝ်ႇ ႁဝ်းမီးၶမ်းၶူင်းၼႆႉၵႃႈၶၼ်မၼ်းၼႆႉ ယႂ်ႇၼႃႇ ပဵၼ်လၢႆသႅၼ်လၢႆလၢၼ်ႉၼႃႇ ႁၢမ်းၵႂႃႇလႅၵ်ႈၵိၼ်မၢၵ်ႇဢိုၼ်ႇ ပိူၼ်ႈႁူၺ်ႇၼိုင်ႈ ၼၼ်ႉၶႃႈၼႃႇ။ မၢၵ်ႇဢိုၼ်ႇၼႆႉ မီးၵႃႈမီးၶၼ်ၼႃႇ မိူဝ်ႈၵၢမ်ႇႁဝ်းလူင်းၶႃႈၼႃႇ။ မိူဝ်ႈလဵဝ်ၼႆႉ ၵၢမ်ႇတႆးႁဝ်းၶႃႈၼႆႉ မၼ်းလႅပ်ႈတေလူင်းၶႃႈၼေႃႈ။ ႁဝ်းၶႃႈမႃးၸဵၼ်းၸႃးတူၺ်းၼႆႉ ဝၢႆးႁႂ်ႈၸဝ်ႈသိူဝ်ၶၢၼ်ႇၽႃႉႁဝ်း ၼွၼ်းၽေးလပ်းတႃလိုမ်းမိူင်း ၵႂႃႇပႅတ်ႈႁူဝ်ႁဝ်းၶႃႈၼႆႉလႅပ်ႈတေၵၢမ်ႇသတႃႇတႆးႁဝ်းၶႃႈၼႆႉလူင်း။ လုၵ်ႉဢဝ်တီႈတႆးၶိူဝ်းယႂ်ႇ တႆးၶိူဝ်းလူင် တႆးသိူဝ်ၶိူဝ်းသၢင်ၼႆႉမႃးၶႃႈၼႃႇ။ တႆးသိူဝ်ၶိူဝ်းသၢင်ၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ မၼ်းဢမ်ႇၸႂ်ႈထမ်ႇမတႃႇၶႃႈၼႃႇ။ ပဵၼ်ၵူၼ်းတူဝ်ယႂ်ႇတူဝ်လူင် ၽိဝ်ၶၢဝ်သုင်ၶၢဝ် လဝ်းၶိူဝ်းဝႃႈၼႃႇ။ ၵူၼ်းၸၢႆးၵေႃႈ ဢၢႆႈယႂ်ႇဢၢႆႈလူင်ၼႃႇ မႄႈယိင်းၵေႃႈ ႁၢင်ႈလီႁၢင်ႈငၢမ်း သုင်ၶၢဝ်လဝ်းၶိူဝ်း။ တၢင်းႁၢင်ႈလီၼႆႉ ၼႂ်းၵမ်ႇၽႃႇၼႆႉ တႆးႁဝ်းၼႆႉ ဢမ်ႇယွမ်းပိူၼ်ႈၶႃႈ ၶႃႈမႃးတူၺ်းၼႆႉၶႃႈၼႃႇ။တူၺ်းၶႃႈ မႄႈယိင်းသၢဝ်တႆးႁဝ်း ၼႂ်းတိၵ်ႉတွၵ်ႉၼႆႉ ႁၢင်ႈလီဝႃႈ ႁၢင်ႈလီၶႃႈ ဢမ်ႇထၢင်ႇဝႃႈ မၼ်းပဵၼ်ၵူၼ်းတႆး မၢင်ပွၵ်ႈၶႃႈၼႃႇ။ ႁၢင်ႈလီမိူၼ်ၵူၼ်းထႆးဢႃႈ ႁၢင်ႈလီပေႃးတၼ်းၵဝ်းလီၼႃႇ ႁၢင်ႈလီပေႃးတၼ်းၵျႃႇပၢၼ်ႇဢႃႈ ႁၢင်ႈလီတႄႉ သၢဝ်တႆးႁဝ်းၼႆႉ ၶႃႈယွမ်းႁပ်ႉဢႃႈ။ ၵူၼ်းၸၢႆးတႆးႁဝ်းၶႃႈ ၵမ်ႈၽွင်ႈၵေႃႈ ႁၢင်ႈလီတႄႉ ပေႃးတၼ်းၽြႃးဢဵၵ်ႇၶႃႈၼႃႇ။ ၵူၼ်းတႆးႁဝ်းၶႃႈၼႆႉ ၵမ်ႈၼမ်ၼမ်ၼႆႉ တေပဵၼ်ၵူၼ်းၶၢဝ်ၶႃႈၼႃႇ။ၶၢဝ်သုင်ၶႃႈၼေႃႈ။ ၵူၼ်းပွၵ်ႉၵေႃႈမီးယူႇ ၵူၼ်းတႆးႁဝ်းၼႆႉ ဢၼ်ပွၵ်ႉၼႆႉ ပီႈၼွင်ႉတႆးၸိူဝ်းယူႇဝၢၼ်ႈၼွၵ်ႈၼႃးပၢင်ႇၼႆႉ တေပွၵ်ႉၶႃႈၼေႃႈ။ ပီႈၼွင်ႉတႆးၸိူဝ်းယူႇၼႂ်းမဵဝ်းၼႂ်းဝဵင်းၼႆႉ တေသုင်။ ၵွပ်ႈသင်လႄႈမၼ်းသုင် ၵွပ်ႈသင်လႄႈမၼ်းပွၵ်ႉၼႆ မၼ်းမီးတီႈၵႂႃႇတီႈမႃးမၼ်းၶႃႈ။ ၵွပ်ႈပိူဝ်ႈသင်လႄႈမၼ်းသုင်ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းၼႂ်းဝဵင်းၼႆႉ လႆႈၵိၼ်လီၼွၼ်းဢိမ်ႇ ၵိၼ်လီၼွၼ်းဢုၼ်ႇ ဢမ်ႇမီးတၢင်းၶီတၢင်းမႆႈၶႃႈၼႃႇ ဢမ်ႇပေႃးလႆႈဝူၼ်ႉသုၵ်ႉသၵ်ႉ ၵႂၢင်ၸႂ်သင် မီးၸႂ်ၵျေႃႇၸႂ်သိူဝ်း တူဝ်သဝ်ၵေႃႈသုင် ၶၢဝ်လဝ်းၶိူဝ်း ၵေႃႉယႂ်ႇၵေႃႉလူင် ၵူၼ်းဝၢၼ်ႈၼွၵ်ႈၶဝ်ၵမ်ႈၽွင်ႈ ၵွပ်ႈသင်လႄႈ မၼ်းပွၵ်ႉပွၵ်ႉတႅမ်ႇတႅမ်ႇၵူၺ်းလႃႈ ဢႃႇႁႃႇရၵေႃႈ ဢမ်ႇတဵမ်ထူၼ်ႈ ၽၵ်းႁႃႈမူႇ ဢၼ်ဝႃႈၶႃႈၼႃႇဝီႇတႃႇမိၼ်ႇ ပီႇ ဝီႇတႃႇမိၼ်ႇ ဢေႇ ဝီႇတႃႇမိၼ်ႇ ၵျီႇ ဝီႇတႃႇမိၼ်ႇ ဢေႇ ဝႃႈမၼ်း ပေႃးၶႂ်ႈတဵမ်ထူၼ်ႈၶႃႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႇၼႆႉ မိူဝ်ႈလႂ်ၵေႃႈ ၺႃးၶဝ်ႈၼဵဝ်လႄႈ ၼမ်ႉၽိတ်ႉၽွင် တႃႇလႂ်မႃးၵေႃႈ ၺႃးၼမ်ႉၽိတ်ႉၽွင်လႄႈ ၼမ်ႉၽိတ်ႉၼွၵ်ႈ ႁဵတ်းၼႆတိၵ်းတိၵ်းၶႃႈၼႃႇ။ ၽၵ်းၼႆႉ ဢၼ်လႆႈၵိၼ်ထူးထူးဆန်းဆန်း ပေႃးမီး မီးၽၵ်းၶဵဝ်ၵႅင်ဢၼ်ႁိုဝ် ၼမ်ႉၽိတ်ႉၼွၵ်ႈဢၼ်ႁိုဝ် ၽၵ်းလီၽၵ်းဝၢၼ်ၼႆႉ ႁိုင်ၼၢၼ်းၼၢၼ်းလႆႈၵိၼ်ပီႈၼွင်ႉထႆးၶဝ်ၼႃႇ ဢူဝ်း ၵူၼ်းထႆးၼႆႉ ႁၢဝ်ၵိၼ်ၼႆႉ ၶဝ်ႈလီၽၵ်းဝၢၼ်ၼႃႇ။ လွၼ်ႉၵူၼ်းထႆးၼႆႉ ပီႈဢိုၵ်းပိုၵ်းဢၵ်းပၵ်း တူဝ်ယႂ်ႇတူဝ်လူင်ႁႃႉ မၼ်းယူႇတီႈဢႃႇႁႃႇရတၢင်းၵိၼ်ၼႆႉ။ လၢၼ်ၶႃႈၵေႃႉၼႆႉ လုၵ်ႈၼွင်ႉယိင်းၶႃႈၼႆႉၼႃႇ ပေႃႈမၼ်းၵေႃႈယွမ် မႄႈမၼ်းၵေႃႈယွမ်။ ပေႃႈမၼ်းၼႆႉ ၼမ်ႉၼၵ်းဢမ်ႇထိုင် 60 ၶႃႈ မီး 57 58 ဢႃႈ။ မႄႈမၼ်းၼႆႉ ၼမ်ႉၼၵ်းမီး 48 49 ၵႃႈၼၼ်ႉၵူၺ်း။ လုၵ်ႈမၼ်းၼႆႉ ၼမ်ႉၼၵ်းၼႆႉ မီးပဵၼ် 70 ဢႃႈ ၼႃႇ။ ပီႈၼႃႇ ပီႈလိူဝ်ပေႃႈ ပီႈလိူဝ်မႄႈ မၼ်းၵိၼ်ၼႆႉ ၵိၼ်လီၼႃႇ ၽၵ်းၼႆႉၶႃႈၼႃႇ။ ပေႃးဢမ်ႇၸႂ်ႈၽၵ်းလီၽၵ်းဝၢၼ် မၼ်းတေၵိၼ် မၵ်ႉၼႃႇ ၶဝ်ႈၼူမ် ၶဝ်ႈမုၼ်း ဢၼ်လီဢၼ်ဝၢၼ်ၼႆႉၶႃႈၼႃႇ။ ယွၼ်ႉၼၼ်ၼႃႇ ပီႈဢွၵ်ႇ ပီႈဢွၵ်ႇ ပီႈဢွၵ်ႇႁႃႉ မိူဝ်ႈလဵဝ် ပေႃးတၼ်းပေႃႈလူင်ႁႃႉ ပေႃးတၼ်းၵူၼ်းထႆးႁႃႉ။ မၼ်းပဵၼ် မၼ်းယူႇတီႈဢႃႇႁႃႇရတၢင်းၵိၼ်ၶႃႈ။ ပီႈၼွင်ႉၵူၼ်းတႆးႁဝ်းၸႃႉ ယူႇၼႂ်းဝဵင်းၼႆႉ တူဝ်တေယႂ်ႇ တူဝ်တေသုင် သုင်ၶၢဝ်လဝ်းၶိူဝ်းၶႃႈၼေႃႈ။ ပီႈၼွင်ႉႁဝ်းၸိူဝ်းယူႇဝၢၼ်ႈၼွၵ်ႈ ၵမ်ႈၽွင်ႈၵေႃႈ ပွၵ်ႉ ၵမ်ႈၽွင်ႈၵေႃႈ သုင်ၶႃႈၼေႃႈ။ ဢၼ်ပွၵ်ႉၵေႃႈမီး ဢၼ်သုင်ၵေႃႈမီး လေႃးလႄးလေႃးလီးၵၼ်ၶႃႈ။ မၼ်းပဵၼ်ၸိူင်ႉၼၼ် မၼ်းယူႇတီႈဢႃႇႁႃႇရတၢင်းၵိၼ်ၽွင်ႈ ၵူၼ်းႁဝ်းၶႃႈၼႆႉၶႃႈၼႃႇ။ ၼၼ်ႉၼႃႇ လုၵ်ႉတီႈႁဝ်းပဵၼ်ၵူၼ်းတႆး သိူဝ်ၶိူဝ်းသၢင်မႃးၶႃႈၼေႃႈ၊ လုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၽႃႇမႃး ဝၢႆးသေၸဝ်ႈၶိူဝ်းၶၢၼ်ႇၽႃႇ ၼွၼ်းၽေးၵႂႃႇ လပ်းတႃလိုမ်းမိူင်းပႅတ်ႈႁူဝ်ႁဝ်းယဝ်ႉၼႆ ၵမ်းလိုၼ်း လုၵ်ႈၼွင်ႉပွၵ်ႈပၢႆမၼ်း ၶိုၼ်းမႃးယိပ်းမိူင်းဢုပ်ႉမိူင်းၵေႃႈ ဢွၼ်ႇဢႄ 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 ဢွၼ်ႇဢႄ။ လုၵ်ႉတီႈၶုၼ်ၸဝ်ႈႁေႃသႅင် ယဵၼ်းပဵၼ်ၸဝ်ႈႁေႃၶမ်း၊ လုၵ်ႉတီႈၸဝ်ႈႁေႃၶမ်း ယဵၼ်းပဵၼ်ၸဝ်ႈၾႃႉ၊ လုၵ်ႉတီႈၸဝ်ႈၾႃႉ ပိူၼ်ႈပရႁၢၼ်ၸီးဝိတ်းၸဝ်ႈၾႃႉမၢၼ်ႈ ႁႅမ်ၸဝ်ႈၾႃႉၶႃႈ 33 ၸဝ်ႈတၢႆယဝ်ႉ။ လုၵ်ႉတီႈၸဝ်ႈၾႃႉႁဝ်းသေၵေႃႈ သမ်ႉၶိုၼ်းပဵၼ်မႃး မိူင်းယၢၵ်ႈမိူင်းၽၢၼ်ၼႃႇ။ ၶိူဝ်းဢၼ်ၼႆႉ လုၵ်ႉတီႈလႂ်သေမႃး လုၵ်ႉတီႈႁေႃသႅင်သေမႃးၼႆႉ ၵွႆပၢႆႈ ၵွႆပၢႆႈဝၢႆးမႃး ဝႃႈႁိုဝ်ၶႃႈၼၼ်ႉ ၵႂၢမ်းပီႈၸၢႆးသၢႆလႅင်းႁဝ်း ၶႅမ်ႉတႄႉၶႃႈၼႃႇ။ မၼ်းလီၸႂ်လဵၵ်ႉၶေႃးၶူမ်ၼႃႇ ၶႃႈယိၼ်းၵႂၢမ်းပုၵ်ႈၼႆႉၶႃႈၼႃႇ။ ၵူၼ်းၵေႃႉၼႆႉ လုၵ်ႉတီႈလႂ်သေမႃး လုၵ်ႉတီႈၸဝ်ႈၸွမ်သေမႃးဝႃႈ ၶိူဝ်းဢၼ်ၼႆႉ လုၵ်ႉတီႈလႂ်သေမႃး လုၵ်ႉတီႈႁေႃသႅင်သေမႃးၶႃႈ။ ႁဝ်းၶႃႈၼႆႉ ပဵၼ်ၸၼ်ႉႁေႃသႅင်ႁေႃၶမ်းပုၼ်ႉမႃးၶႃႈၼႃႇ။ ၵွႆပၢႆႈဝၢႆးမႃး တႆးႁဝ်းၶႃႈ မႃးပဵၼ်ၵူၼ်းယၢၵ်ႈၵူၼ်းၽၢၼ် တုၵ်ႉၶ မႃးႁဵတ်းၵၢၼ်ယူႇမိူင်းပိူၼ်ႈ။ ပီႈၼွင်ႉတႆးႁဝ်း ၵမ်ႈၼမ် တေႁွင်ႉဝႃႈ သူၵႂႃႇမိူင်းထႆး ၵႂႃႇႁဵတ်းၶီႈၶႃႈထႆး။ မႄႈၵႃႉဢွၼ်ႊလၢႆႊၶဝ် ၵမ်ႈၽွင်ႈၵေႃႈဝႃႈ သူႁဵတ်းၶီႈၶႃႈပိူၼ်ႈ ဝၼ်း 200-300 မႃးႁဵတ်းၵၢၼ်ဢွၼ်ႊလၢႆႊ ၸိူင်ႉႁဝ်းၼႆလႄႈ တေလႆႈမီးငိုၼ်းၼႆ။ ၵူၼ်းႁဝ်းမၼ်းမိူၼ်ၵၼ်ၶႃႈၼေႃႈ။ တူၺ်းၼိဝ်ႉမိုဝ်းႁဝ်းၼႆႉၶႃႈ၊ ၼိဝ်ႉမိုဝ်းႁႃႈၼိဝ်ႉၼႆႉ ၸွင်ႇမၼ်းမိူၼ်ၵၼ်ၼႆ ၼိဝ်ႉၼႃႇ။ ၼိဝ်ႉၼႆႉယႂ်ႇ တႄႇဝႃႈမၼ်းပွတ်းၶႃႈၼေႃႈ။ ၼိဝ်ႉၼႆႉ ယၢဝ်းသေတႃႉၵေႃႈ ဢမ်ႇပဵင်းၼိဝ်ႉလူင်ၶႃႈ။ ၼိဝ်ႉလူင်ၼႆႉ သုင်သေပိူၼ်ႈၶႃႈၼေႃႈ။ ယဝ်ႉၵေႃႈ ၼိဝ်ႉတၢမ်း ၼိဝ်ႉၵွႆႈ ၼိဝ်ႉယႂ်ႇၼႆႉ ၼႃႈပႃးၼိုင်ႈၼႆႉ ၵျႃႉၼႃႇၼႆႉ ပူၵ်းမိုဝ်းပၼ်ပိူၼ်ႈၶႃႈ။ ၼိဝ်ႉဢၼ်ၼႆႉ ၸီႉသင်ႇပိူၼ်ႈၼႆႉ မႂ်းတေလႆႈႁဵတ်းၼႆၼႃႇၼႆ ၸီႉသင်ႇပိူၼ်ႈ မၼ်းမီးဢႃႇၼႃႇပႃႇဝႃႇၶႃႈၼေႃႈ။ ၼိဝ်ႉဢၼ်ၼႆႉၶႃႈၼေႃႈ မၼ်းသုင်လိူဝ်ပိူၼ်ႈဢႃႈ။ မၼ်းသုင်လိူဝ်ပိူၼ်ႈဢႃႈ၊ ၵဝ်ၵျႃႉပိူၼ်ႈၼႃႇ ၵဝ်သုင်လိူဝ်ပိူၼ်ႈၼႃႇ။ ၼိဝ်ႉဢၼ်ၼႆႉဝႃႈ မၼ်းလႆႈသႂ်ႇမွင်းၶူၺ်းဝႃႈ၊ မၼ်းၵေႃႈဝႃႈ ၼိဝ်ႉၵဝ်ၼႆႉ ၵဝ်ၵျႃႉၼႆႉ ၵဝ်လႆႈသႂ်ႇမွင်းၶူၺ်း။ ၼိဝ်ႉဢၼ်ၼႆႉ ၼိဝ်ႉၵွႆႈၼႆႉ ၵဝ်ယူႇတၢင်းၼႃႈပိူၼ်ႈ ဝႆႈၽြႃးၼႆႉ ၵဝ်လႆႈဝႆႈတၢင်းပိူၼ်ႈၼႃႇ။ ၶဝ်ႁႃႈၼိဝ်ႉၼႆႉ ဢမ်ႇမိူၼ်ၵၼ်ၼႃႇ၊ ႁဝ်းၵိူတ်ႇဢွၵ်ႇမႃးဝၼ်းလဵဝ်ၵၼ် ဢမ်ႇမိူၼ်ၵၼ်။ မီးၽွၼ်းလီတင်းႁင်းၽႂ်မၼ်းၼႃႇ ႁႃႈၼိဝ်ႉၼႆႉ ဢမ်ႇဝႃႈၽႂ်ၵျႃႉလိူဝ်ၽႂ် မီးၽွၼ်းလီမိူၼ်ၵၼ်။ ၵူၼ်းၵေႃႉတတ်းၼိဝ်ႉမိုဝ်းၵႂႃႇ ၼိဝ်ႉလူင်ၼႆႉ ၸွင်ႇမၼ်းတေႁၢင်ႈလီၶႃႈ၊ ၵိုတ်းသီႇၼိဝ်ႉၼႆႉ ဢမ်ႇႁၢင်ႈလီ၊ ၽႂ်ၵေႃႈဢမ်ႇၶႂ်ႈလႆႈဢႃႈ။ သၢဝ်ဝႆႉၼႃႈတႃႁၢင်ႈလီ ႁုၼ်ႇလီ တူဝ်ၶိင်းလႅပ်ႈလဝ်း ၼိဝ်ႉမိုဝ်းပုတ်းၵႂႃႇၼိဝ်ႉၼႆႉ လႃးၶႃးၵႃႈၶၼ်တူဝ်မၼ်းတူၵ်းၵႂႃႇဢိတ်း ပိူၼ်ႈၵူၼ်းဢမ်ႇပေႃးၵျိူၵ်ႈၼမ်ဢႃႈ။ ၼိဝ်ႉၵၢင်မၼ်းၶၢတ်ႇၵႂႃႇ ၵိုတ်းသီႇၼိဝ်ႉၼႃႇ ၼိဝ်ႉၸိူဝ်းၼႆႉၶၢတ်ႇၵႂႃႇ မၼ်းမိူၼ်ၼၼ်ၶႃႈ။ မီးၽွၼ်းလီၵူႈၼိဝ်ႉ ၵူၼ်းမီးၵူၼ်းၽၢၼ် မီးၽွၼ်းလီမိူၼ်ၵၼ်မူတ်းၶႃႈ။ ၵူၼ်းၽၢၼ်လႄႈၵူၼ်းမီး လူဝ်ႇလႆႈပိုင်ႈဢိင်ၵၼ်။ ၼႂ်းၵမ်ႇၽႃႇမိူင်းၶူင်းၵၢင်ႁဝ်းၼႆႉ မီးၵႃႈၵူၼ်းမီးသထေးတင်းမူတ်း။ ၽႂ်တေမႃးႁဵတ်းပၼ်မႄႈဝၢၼ်ႈၶဝ်၊ ၽႂ်တေမႃးထူပၼ်ႁွင်ႈၼမ်ႉၶဝ်၊ ၽႂ်တေမႃးထူပၼ်ၵၸူၵ်းမၢၼ်ႇၶဝ် တီႈႁိူၼ်းၶဝ်ၼႃႇ၊ ၽႂ်တေမႃးႁဵတ်းၵပ်းၶဝ်ႈၵပ်းပႃလဵင်ႉၶဝ်ဢႃႈ၊ ၽႂ်တေမႃးၶၢႆၽၵ်းလဵင်ႉၶဝ်ဢႃႈ၊ ပေႃးပဵၼ်ၵူၼ်းမီးတင်းႁႂ်ႈမူတ်း။ ပေႃးၶႃႈမီး ၶႃႈဢမ်ႇၵႂႃႇႁႂ်ႈလုၵ်ႈလဵင်ႉပိူၼ်ႈဢႃႈ။ ၵဝ်မီးယဝ်ႉၼႃႇ တေႁဵတ်းႁႅင်း တုၵ်ႉၶႃႉ။ ပေႃး ပေႃးႁဵတ်းဢမ်ႇလီမႃး ပေႃႈလဵင်ႉပၢႆလႃႇထႅင်ႈႁေ မႄႈလဵင်ႉပၢႆလႃႇထႅင်ႈၼႆၼႃႇ။ ပေႃးၶႃႈမီးယဝ်ႉ ၶႃႈဢမ်ႇတေဢဝ်လုၵ်ႈလဵင်ႉမႃးႁဵတ်းပၼ်ၶႃႈ။ ထူႁိူၼ်း ၸဵတ်ႉႁိူၼ်း ပတ်းႁိူၼ်း သၵ်ႉၶူဝ်း လွႆးလဵင်း ဢဝ်မႄႈဝၢၼ်ႈမႃးၼႃႇ။ ၵူၼ်းယိင်းၶႃႈၵေႃႈ ဢမ်ႇၶႂ်ႈပၼ်မၼ်းႁဵတ်းၵၢၼ်ဢႃႈ၊ ႁႂ်ႈမၼ်းယူႇသပၢႆး ႁႂ်ႈမႄႈဝၢၼ်ႈၼႆႉမႃးႁဵတ်းတႅၼ်းမၼ်း၊ ယဝ်ႉၵေႃႈ ၸၢင်ႈမၼ်း ငိုၼ်းလိူၼ် 9,000 9,000 ၼႃႇ၊ 11,000 12,000 ၼႆႉ ပၼ်မၼ်း ၼၼ်ႉၼႃႇ။ ဢဝ်ငိုၼ်းၸႂ်ႉဢဝ် ၸႂ်ႉၸၢတ်ႈပၢၼ်ၸီးဝိတ်းငိုၼ်းၶႃႈၼႃႇ။ ႁဝ်းမီးငိုၼ်းဢႃႈ ၶႂ်ႈၵိၼ်ဢီႈသင် သင်ႇၼႂ်းၶႅပ်းၽုတ်ႉၼႃႇၼေႃႈ၊ ၽုတ်ႉၽႅၼ်ႇတႃႇ ၽုတ်ႉၽႅၼ်ႇတႃႇ ၸဵင်ႇဢဝ်ၼႆၶႃႈဝႃႈ ယိၼ်းၶၢဝ်ႇၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၵိုတ်းၵႅပ်းၽုတ်ႉၶႃႈၼေႃႈ၊ ၵႅပ်းၽုတ်ႉၼႆႉ ပႆႇၸဵင်ႇၼႆၶႃႈဝႃႈ။ ယဝ်ႉၵေႃႈ လၢႆးမႅၼ်ႈၶႃႈၼေႃႈ၊ လၢႆးမႅၼ်ႈၼႆႉ ပေႃႇမႃးထီႉလင် ၼႆႉၵေႃႈ ပႆႇၸဵင်ႇၶႃႈၼေႃႈ။ ၶႂ်ႈၵိၼ်ဢီႈသင် ၶႂ်ႈၵိၼ်ၽၵ်းၵၽဝ်း ၶႂ်ႈၵိၼ်ၶဝ်ႈၶူဝ်ႈ ၶႂ်ႈၵိၼ်ၶဝ်ႈသဵၼ်ႈၶဝ်ႈသွႆး ၸိမ်ႈဢဝ်ၼႂ်းထူဝ်းရသပ်း လၢၼ်ႉလႂ်လႅပ်ႈတေဝၢၼ် လိူၵ်ႈထႅင်ႈ ၵႃႈၶၼ်ၵႃႈႁိုဝ်မီးမူတ်း ၵူတ်းမႃး ပိူၼ်ႈမႃးသူင်ႇထိုင်ႁိူၼ်းၶႃႈ။ ပေႃးမီးငိုၼ်းၶႃႈၼႃႇ၊ ပေႃးမီးငိုၼ်းၼႆ ၶႅမ်ႉၼႃႇ ယူႇၵျေႃႇၵိၼ်သႃႇ ဢမ်ႇလႆႈမႆႈၸႂ်သင်။ ၵူၺ်းၵႃႈ ၽႂ်ဢမ်ႇတေမႃးႁဵတ်းပၼ်လုၵ်ႈၼွင်ႉႁဝ်းၶႃႈ။ ၵူႈၵေႃႉၵူႈမီးငိုၼ်း ပႆႇထိုင်မူတ်း ပဵၼ်ၵူၼ်းရူၺ်းတင်းမူတ်းတင်းသဵင်ႈ တင်းၵမ်ႇၽႃႇၼႆၶႃႈၼႃႇ။ ဢမ်ႇမီးဢႃႈ ၵူၼ်းတတ်းယိူဝ်ႈတတ်းယႃႈ လူဝ်ႇလႆႈၸႂ်ႉႁုၼ်ႇယူၼ်းမႃးတတ်းယဝ်ႉၶႃႈ၊ လူဝ်ႇလႆႈသိုဝ်ႉႁုၼ်ႇယူၼ်းဢႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈၶိုတ်းၵၢပ်ႈၶႃႈၼႃႇ။ ၸႂ်ႉႁုၼ်ႇယူၼ်း ၵႂၢတ်ႇပိုၼ်ႉထူပိုၼ်ႉ လၢင်ႉဝၢၼ်ႇလၢင်ႉၸၢၼ်း ၵူႈၸိူဝ်ႉၵူႈမဵဝ်းၶႃႈၼႃႇ။ ၼွၼ်းၶၢင်ႈ ၼိူဝ်တဵင်းၼွၼ်းၵေႃႈ လူဝ်ႇၸႂ်ႉႁုၼ်ႇယူၼ်း လုမ်းလႃးပၼ်ၼႆၶႃႈယူႇၼေႃႈ။ ပေႃးႁုၼ်ႇယူၼ်းတၢင်ၵူၼ်းႁဝ်းလႆႈဝႃႈၼၼ်တႄႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁုၼ်ႇယူၼ်းၼႆႉ ပႆႇတၢင်ၵူၼ်းႁဝ်းလႆႈထိုင်မွၵ်ႈၵႃႈၼၼ်ႉၶႃႈၼႃႇ၊ ပႆႇထိုင်မွၵ်ႈၵႃႈၼၼ်ႉ။ ၵမ်းၼႆႉၼႆ ၵူၼ်းၼႆႉတူၵ်းၸႂ်ၵၼ်ၶႃႈ ၼႂ်းၵမ်ႇၽႃႇၼႆႉ တူၵ်းၸႂ်ၵၼ်ၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉ ၶဝ်ၶႂ်ႈတူၵ်းၸႂ်ၵၼ်ဝႃႈ ၵူၼ်းႁဵတ်းၵၢၼ်ႁဵတ်းငၢၼ်းၼႆႉၼႃႇ ႁဝ်းၵူဝ် AI မႃးတႅၼ်းတီႈႁဝ်း၊ ႁဝ်းၵူဝ်ႁုၼ်ႇယူၼ်းမႃးတႅၼ်းတီႈႁဝ်း။ မိူၼ်ၸိူင်ႉၼင်ႇ ၵူၼ်းၼင်ႈၼႂ်းလုမ်းၼႂ်းၸၢႆးၼႆႉၵေႃႈ ပိူၼ်ႈတေၸႂ်ႉ AI ၶႃႈ မိူဝ်ႈလဵဝ်ၶႃႈၼႃႇ။ ဢၼ်တူၺ်းသွပ်ႇ ဢၼ်ၼၼ်ႉဢၼ်ၼႆႉ ယၢင်ႇယၢင်ႇၼႆႉ မၼ်းလူဝ်ႇမီးၵူၼ်းၶူပ်ႉၶူမ်း ႁႂ်ႈၵေႃႉသွင်ၵေႃႉၵေႃႈပေႃးယဝ်ႉ။ လူဝ်ႇယၢင်ႇယၢင်ႇၼႆႉ ၸႂ်ႉ AI ႁဵတ်း ၸႂ်ႉႁုၼ်ႇယူၼ်းႁဵတ်းၼႆ မၼ်းႁဵတ်းလႆႈၶႃႈဝႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၶၼၢတ်ႈလုင်းတူႇၼႆႉဝႃႈ ယႃႇပေပေႃးၸႂ်ႉႁုၼ်ႇယူၼ်းၼႃႇ ၽႅဝ်ၼႆဝႃႈ ႁႂ်ႈၵူၼ်းႁဝ်းလႆႈႁဵတ်းၵၢၼ်ႁဵတ်းငၢၼ်းၵၼ်ၽွင်ႈ ဢီးလူၵူၼ်းယၢၵ်ႈၵူၼ်းၽၢၼ် ၵူဝ်ၵူၼ်းၽၢၼ်လႆႈႁဵတ်းၵၢၼ် ၵူဝ်ၶဝ်ဢမ်ႇလႆႈငိုၼ်း ၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၵူၼ်းၽၢၼ်လႄႈၵူၼ်းမီး မၼ်းၵေႃႈလူဝ်ႇလႆႈပိုင်ႈဢိင်ၵၼ်ၼႃႇ။ ၵမ်ႈၽွင်ႈမၼ်းထၢင်ႇလဵၵ်ႉပိူၼ်ႈၼႃႇ သူၵႂႃႇမိူင်းထႆး ၵႂႃႇႁဵတ်းၶီႈၶႃႈထႆး ဢၼ်မႂ်းယူႇမိူင်းတႆးၼၼ်ႉလူး မႂ်းသမ်ႉႁူမ်ႇလူမ်ႈပၼ် ဢသၢၵ်ႈသၢႆၸႂ်ပိူၼ်ႈလႆႈသင်ၽွင်ႈၼႃႇ။ ၵူၼ်းတီႈယူႇမိူင်းတႆး ဢၼ်တီႈဝႃႈႁင်းၵူၼ်းမႃးမိူင်းထႆးၼၼ်ႉ ၵမ်းၼႆႉဝႃႈ ၵိုတ်းပေႃႈၵိုတ်းမႄႈၶဝ်ယူႇဝႆႉတၢင်းလင် ပႆႁိူၼ်းပႆယေး ပႆသူၼ်ပႆၼႃးၼၼ်ႉ ဢၢႆႈၼၢင်း ဢၢႆႈၸၢႆးၼၢင်း ပိူၼ်ႈမႃးၵဵပ်းၶဝ်ႈ မႂ်းၵေႃႈမီးငိုၼ်း မႂ်းဢူၼ်းမႃးၵဝ်လူး။ ၵူၼ်းမိူင်းထႆးၼႆႉ လႆႈဢူၼ်းမိူဝ်းပၼ်ပေႃႈပၼ်မႄႈ သႂ်ႇပၼ်ပိူၼ်ႈ။ ၵမ်းမႃး သိုၵ်းၸုမ်းၼၼ်ႉ မႃးယွၼ်းငိုၼ်းဢိူဝ်ႈ ၼၢင်းဢိူဝ်ႈ၊ သိုၵ်းၸုမ်းၼၼ်ႉ မႃးယွၼ်းၵူၼ်းဢိူဝ်ႈ ၸၢႆးဢိူဝ်ႈ၊ ႁဝ်းဝၢၼ်ႈႁဝ်းၼႆႉ တေလႆႈၸၢင်ႈပိူၼ်ႈၵႂႃႇႁဵတ်းသိုၵ်းဝႃႈမႂ်း၊ မႂ်းဢူၼ်းငိုၼ်းမႃးၵဝ်လူး၊ ဢူၼ်းမိူဝ်းပၼ်ထႅင်ႈႁေ။ ၵမ်းမႃး သိုၵ်းၸုမ်းၼၼ်ႉ မႃးယွၼ်းၶဝ်ႈဢိူဝ်ႈ၊ သိုၵ်းၸုမ်းၼၼ်ႉ မႃးယွၼ်းငိုၼ်း ဢူၼ်းမိူဝ်းပၼ်ႁႂ်ႈၼႆႉ။ ဢၼ်ယူႇတၢင်းမိူင်းထႆးၼႆႉၵေႃႈဝႃႈ ၵူၼ်းၵႂႃႇမိူင်းထႆးၼႆႉ ၵႂႃႇႁဵတ်းၶီႈၶႃႈထႆးၵူၺ်းဢိူဝ်ႈ။ မႂ်းသမ်ႉဢဝ်ပုၼ်ႈၽွၼ်းဢီႈသင် ႁူမ်ႇလူမ်ႈပၼ်ပိူၼ်ႈလႆႈၶႃႈၼေႃႈ။ မႂ်းယူႇမိူင်းတႆး မႂ်းမီးတပ်ႉသိုၵ်း မႂ်းသမ်ႉဢဝ်ႁူမ်ႇလူမ်ႈပၼ်ၵူၼ်းမိူင်းသင်လႆႈ။ မီးတႄႉမႂ်းယွၼ်းၶဝ်ႈယွၼ်းငိုၼ်းၵူၼ်းမိူင်းၵူၺ်းၶႃႈၼေႃႈ။ မီးတႄႉမႂ်းယွၼ်းၶဝ်ႈယွၼ်းငိုၼ်းၵူၼ်းမိူင်း။ ဝႃႈၸိူင်ႉၼင်ႇၸဝ်ႈ ယင်းဢႃႈ ၸဝ်ႈသိူဝ်ထႅၼ်ၼႆႉ ႁိူၼ်းမီးဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉမိူဝ်းယိုတ်းလႃႈသဵဝ်ႈဢႃႈ မၼ်းဢမ်ႇဢဝ်ႁူမ်ႇလူမ်ႈပၼ်လႆႈႁိူၼ်းမၼ်းၼႃႇၼႃႇ။ မၼ်းတႄႉႁူမ်ႇလူမ်ႈလႆႈဝၢၼ်ႈႁႆးမၼ်းၵူၺ်း၊ မၼ်းၵေႃႈဢမ်ႇႁတ်းၵႂႃႇတိူဝ်ႉယၢင်ႈပိူၼ်ႈ ၵူဝ်ပိူၼ်ႈမႃးမၢင်ပႅတ်ႈဝၢၼ်ႈႁႆးမၼ်း။ မေႃပဝ်ႇပဝ်ႇသူတ်းသူတ်းၼႆၶႃႈၼႃႇ၊ ယူႇၼႂ်းၵၢင်မိူင်း ပဝ်ႇပဝ်ႇသူတ်းသူတ်း ပဝ်ႇသူတ်းသူတ်းဢႃႈ။ ၼင်ႇႁိုဝ်ၶဝ်ပေႃးတေလႆႈယူႇလွတ်ႈ၊ တပ်ႉသိုၵ်းၶဝ်လႆႈယူႇလွတ်ႈ ၶဝ်မီးၵွင်ႈလူး၊ ပိူၼ်ႈႁမ်ႉၵူဝ်ၵွင်ႈၶဝ်ၼႃႇ၊ ပိူၼ်ႈၵေႃႈဢမ်ႇႁတ်းမႃးယၢင်ႈၶဝ်တႄႉတႄႉ။ ၵူၼ်းမိူင်းၼႆႉၵႃႈ ဢၼ်သူၵႂႃႇႁွင်ႉလုၵ်ႈပိူၼ်ႈမႃး ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉၵႃႈ သူဢမ်ႇႁူမ်ႇလူမ်ႈပၼ်ပိူၼ်ႈသင်ၽွင်ႈ၊ ၼႃႈႁိူၼ်းပိူၼ်ႈသူၸွႆႈယၢင်ႈၽွင်ႈၼႃႇ။ လုၵ်ႈပိူၼ်ႈ လၢင်းပိူၼ်ႈ လုၵ်ႈပိူၼ်ႈ မေးပိူၼ်ႈ ပေႃႈပိူၼ်ႈ မႄႈပိူၼ်ႈ ဢမ်ႇလႆႈၵိၼ် ဢမ်ႇလႆႈယမ်ႉ သူမိူဝ်းၸွႆႈယၢင်ႈ၊ မီးတႄႉသူယွၼ်းပိူၼ်ႈၵူၺ်း။ မႄႈၵႃႉဢွၼ်ႊလၢႆႊ ၵမ်ႈၽွင်ႈၵေႃႈဝႃႈ သူၼႆႉပဵၼ်ၵူၼ်းၽၢၼ်လူး၊ ႁဵတ်းၵၢၼ်ပိူၼ်ႈ ႁဵတ်းၶီႈၶႃႈပိူၼ်ႈ ႁဝ်းၼႆႉ ႁဝ်းတေပူၼ်ႉၸၢတ်ႈပၢၼ်ၶီႈၶႃႈဝႃႈ ႁဝ်းမႃးႁဵတ်းၵၢၼ်ဢွၼ်ႊလၢႆႊ ပိူၼ်ႈၵႂႃႇႁႃငိုၼ်းလႆႈဝၼ်း 200-300 ပိူၼ်ႈမႃးသိုဝ်ႉမုၼ်ႈသိုဝ်ႉၶွင်ဢွၼ်ႊလၢႆႊသူၼၼ်ႉ ပိူၼ်ႈတႃးၼႃႈတႃးတႃပိူၼ်ႈၼႃႇ သူတင်းလူဝ်ႇလႆႈယုၵ်ႉမိုဝ်းဝႆႈပိူၼ်ႈဝၼ်းသၢမ်ပွၵ်ႈၵွၼ်ႇၼႃႇ။ ပိူၼ်ႈၵႂႃႇႁဵတ်းၶီႈၶႃႈပိူၼ်ႈႁေ လႆႈငိုၼ်းမႃးလႆႈဝၼ်း 200-300 ၼႃႇ ၵၢၼ်ႉမႅတ်ႇမႅတ်ႇပႅင်းပႅင်းၶႃႈၼေႃႈ ပိူၼ်ႈၵၢၼ်ႉၵႂႃႇသိုဝ်ႉၶရိမ်းသိုဝ်ႉပႅင်ႈၶဝ် ယၢင်ႇၶဝ် ပိူၼ်ႈၵေႃႈၶႂ်ႈႁႂ်ႈၼႃႈၽႃႈပိူၼ်ႈႁၢႆ ပိူၼ်ႈမႃးတႃး သူလႆႈငိုၼ်းယွၼ်ႉပိူၼ်ႈ သူလႆႈမၢၵ်ႈမီးလီပဵၼ်ယွၼ်ႉပိူၼ်ႈၼႆႉ လူဝ်ႇလႆႈဝႆႈပိူၼ်ႈထႅင်ႈဝၼ်းသၢမ်ပွၵ်ႈၵွၼ်ႇၼႃႇ။ ၵူၼ်းမီးလႄႈၵူၼ်းၽၢၼ်ၼႆႉ မၼ်းၵၢင်ႉၵၼ်လႆႈ။ ၵူၼ်းတင်းမိူင်းၼႆႉ ၵႂႃႇၶၢႆၶွင်ဢွၼ်ႊလၢႆႊၵၼ်ႁေမူတ်းၼႆ ၽႂ်တေသိုဝ်ႉၽႂ်ဝႃႈ ၼႃႇ။ ၵူၼ်းတင်းမိူင်းၼႆႉ ၶၢႆၶွင်ဢွၼ်ႊလၢႆႊဝႆႉႁေမူတ်းၼႆ တေသိုဝ်ႉၽႂ်။ ၵဝ်ၵေႃႈမီးၶၢႆ မႂ်းၵေႃႈမီးၶၢႆၼႆဢႃႈ။ မၼ်းၸၢင်ႈၶၢႆတေႃႇၽႂ်ဝႃႈ တၢင်ႇၵူၼ်းၵေႃႈလူဝ်ႇတၢင်ႇတၢႆၵၼ်ႁႂ်ႈၼႆတိၵ်းတိၵ်းၵူၺ်းဝႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းႁဵတ်းထုရၵိတ်ႉၶိူဝ်းၶၢႆႇၼႆႉ ထုရၵိတ်ႉၶိူဝ်းၶၢႆႇၼႆႉ ပေႃးၶိူဝ်းၶၢႆႇမၼ်းယႂ်ႇၵႂႃႇယႂ်ႇၵႂႃႇၼႆ ၵဝ်ၸူဝ်းမႂ်း မႂ်းၸူဝ်းၵဝ် ၵဝ်ပဵၼ်လုၵ်ႈထိမ်းမႂ်း မႂ်းပဵၼ်လုၵ်ႈထိမ်းၵဝ် ဝႃႈၼႆ လဵဝ်ၵေႃႈ ၵူၼ်းတၢင်းၼိူဝ်မၼ်းလႆႈလူၺ်းၶိုၼ်ႈ လူၺ်းၶိုၼ်ႈ လူၺ်းၶိုၼ်ႈၼေႃႈ။ တႄႇဝႃႈ ၵူၼ်းတၢင်းတႂ်ႈမၼ်းၼႆႉ ၽၢၼ်လူင်း ၽၢၼ်လူင်း ၽၢၼ်လူင်းၼႆႉ ထုရၵိတ်ႉၶိူဝ်းၶၢႆႇၼႆႉၼႃႇ မၼ်းၸၢင်ႈၵႂႃႇၸူဝ်းၽႂ်လူး ပိူၼ်ႈၸူဝ်းၵၼ်တင်းဝၢၼ်ႈတင်းမိူင်းလူး။ မိူၼ်ၸိူင်ႉၼင်ႇ ပိူၼ်ႈမႃးၸူဝ်းၶႂ်ႈထုရၵိတ်ႉၶိူဝ်းၶၢႆႇၼေႃႈ။ မႃးႁဵတ်းဢႃႈ ၶႅမ်ႉၼႃႇ မႂ်းလူဝ်ႇလႆႈႁႃၵူၼ်းမႃးထႅင်ႈ ပေႃးမႂ်းဢမ်ႇႁႃၵူၼ်းမႃးၼႆ မႂ်းဢမ်ႇလႆႈငိုၼ်းၼႆ ၶႃႈၵေႃႈၶတ်းၸႂ်ႁႃ ပိူၼ်ႈၵေႃႈၶတ်းၸႂ်ႁႃ တၢင်ႇၵူၼ်းတၢင်ႇၶတ်းၸႂ်ႁႃၵၼ်ပႅတ်ႈႁႂ်ႈမူတ်းဢႃႈ ၵေႃႈမၼ်းလႆႈၵူၼ်းဢႃႈ။ ၵူၼ်းတၢင်းတႂ်ႈၼၼ်ႉ မၼ်းၵေႃႈသမ်ႉမေႃလၢတ်ႈ သမ်ႉႁူႉလိၵ်ႈ သမ်ႉယၢင်ႇ ဢမ်ႇဢိုတ်းဢမ်ႇဢတ်းႁေ ပိူၼ်ႈၵေႃႈၵႂႃႇပႅတ်ႈမၼ်းဝႃႈ မႃးႁဵတ်းဢၼ်ၼၼ်ႉ လႆႈငိုၼ်းလိူဝ်ၼႃႇမႃး ပိူၼ်ႈပျႃးဝီႇတီႇဢူဝ်ႇမႃး ၵူၼ်းသမ်ႇရဵတ်ႉတူင်ႇၼႆႉ မီးႁိူၼ်းၶွင်ၶႅမ်ႉၶႅမ်ႉ မီးၵႃးၶႅမ်ႉၶႅမ်ႉၼႃႇ ၼႆ တူပ်းမိုဝ်းပၢပ်ႈပၢပ်ႈပၢပ်ႈၼႆ ၼႂ်းႁွင်ႈဢႄးၼၼ်ႉၼႃႇ။ ၸႃႉတႄႉ မႂ်းၵေႃႈ ထၢင်ႇတေလႆႈငိုၼ်းလိူဝ် မၼ်းၵေႃႈ ၵႂႃႇလူင်းတိုၼ်းလႄႈ 40,000 50,000 ႁဵတ်းၵႂႃႇႁဵတ်းမႃး ႁႅင်းၵေႃႈ ဢမ်ႇလႆႈငိုၼ်းလိူၼ်မိူၼ်ပိူၼ်ႈဢႃႈဝႃႈ။ ဢၵျွင်းဝႃႈ မၼ်းမေႃႁႃၵူၼ်း မၼ်းလူဝ်ႇပႅတ်ႈၵၼ်ၶဝ်ဢႃႈ တီႈတီႈၵေႃႈ ပဵၼ်ၽုင် ပဵၼ်ၽုင်ၶဝ်ဢႃႈ မၼ်းၵေႃႈလႆႈငိုၼ်းဢႃႈ။ ၵဝ်ပႅတ်ႈမႂ်း မႂ်းပႅတ်ႈၵဝ် ပႅတ်ႈမႂ်း ပႅတ်ႈၵဝ် လူင်းဝႃႈၼၼ်တႄႉဝႃႈ။ ပေႃးဝႃႈၼၼ် ႁမ်ႉတေဝႃႈ ဢမ်ႇၸႂ်ႈ ႁမ်ႉဝႃႈၼႆၼေႃႈ။ မၼ်းၵေႃႈ ၶႂ်ႈၵႂႃႇၼႅဝ်းတၢင်းၼၼ်ႉၼႆဝႃႈၼႃႇ။ ပေႃးမႃးၸဵၼ်ႇၸႃးတူၺ်းၼႆ ထုရၵိတ်ႉၶိူဝ်းၶၢႆႇၼႆႉ မၼ်းမိူၼ်တင်းဝႃႈ ၵဝ်ပႅတ်ႈမႂ်း ပႅတ်ႈၵဝ် ဢဝ်ငိုၼ်းၵေႃႉၼႆႉပၼ်ၵေႃႉၼႆႉ ဢဝ်ငိုၼ်းၵေႃႉၼႆႉပၼ်ၵေႃႉၼႆႉ ဢဝ်ၵႂႃႇႁႂ်ႈၼႆ တီႈၵႄႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ထုရၵိတ်ႉၼႆႉ မၼ်းမီးသွင်မဵဝ်းၶႃႈၼႃႇ။ ထုရၵိတ်ႉဢၼ်ၶၢႆယူဝ်းယူဝ်းတႃးတႃး သိုဝ်ႈသိုဝ်ႈယူဝ်းယူဝ်းၼႆႉ ၽႅင်မဵဝ်းၼိုင်ႈ၊ ထုရၵိတ်ႉၶိူဝ်းၶၢႆႇၼႆႉ ထႅင်ႈမဵဝ်းၼိုင်ႈဢႃႈ။ ထုရၵိတ်ႉၶၢႆယူဝ်းယူဝ်းသိုဝ်ႈသိုဝ်ႈၼႆႉ မိူၼ်ႁိုဝ်ဢႃႈၼႆ မိူၼ်ၸိူင်ႉၼင်ႇ ၸဝ်ႈၶွင်ၸေးဝႅၼ်ႉၶဝ် ၵူၼ်းၶၢႆၼႂ်းၵၢတ်ႇၼႂ်းပွႆးၼႂ်းလၢမ်းၶဝ်ၸိူဝ်းၼႆႉ ၵူၼ်းၶၢႆထေႃႇၽူႈၶၢင်ႈပွင်ၶဝ် သဵၼ်ႈၶဝ်သွႆးၼႆႉ ၵေႃႈပိုတ်ႇလၢၼ်ႉၶဝ်ဝႆႉၼႆဝႃႈ ၽႂ်မႃးသိုဝ်ႉၵေႃႈသိုဝ်ႉ ဢမ်ႇသိုဝ်ႉၵေႃႈယဝ်ႉ မႃးလႄႈ မႃးသိုဝ်ႉလႄႈ မႃးသိုဝ်ႉလႄႈ ပိူၼ်ႈဝႃႈၶႃႈၼႃႇ။ ပေႃးပိူၼ်ႈတွင်ႉမႆႈ ပိူၼ်ႈၶႂ်ႈၵိၼ် ပိူၼ်ႈၵေႃႈမႃးသိုဝ်ႉၵိၼ်ႁေ ဝၢၼ်ႇ 30 ၼႆႉ 50 ၼႆႉ ႁဝ်းၵေႃႈၸၢႆႇပၼ်ပိူၼ်ႈၵႂႃႇႁေ ၵေႃႉၼၼ်ႉၵေႃႈ ဢိမ်ႇတွင်ႉၵႂႃႇဝႃႈ မီးႁႅင်းၵႂႃႇဝႃႈၼႃႇ။ မိူဝ်ႈပႃႇလႆႈၵိၼ်ၶဝ်ႈၼႆႉ ၼႃႈဝိတ်ႉၼႃႈဝိူၼ်ႉၶႃႈၼေႃႈ ၸႂ်မၼ်းၵေႃႈဢမ်ႇလီ ႁိူဝ်ႇမၼ်းၵေႃႈတႅၵ်ႇ။ ၵေႃႉဢၼ်ၶၢႆထေႃႇၽူႈၵေႃႈ ၶၢႆၶဝ်ႈသွႆးၵေႃႈ မၼ်းၵေႃႈၵၢၼ်ႁဵတ်း တုၵ်ႉၶတုၵ်ႉၼႅတ်ႈ ႁဵတ်းၶၢႆ။ ၵေႃႉၼၼ်ႉမႃးသိုဝ်ႉၵႂႃႇဝၢၼ်ၼႆ 30 ဝၢတ်ႇၼႆ မၼ်းၵေႃႈလႆႈငိုၼ်းၵႂႃႇဝႃႈၼႃႇ။ ၵေႃႉဢၼ်ၵိၼ်ဢိမ်ႇၵေႃႈ ဢိမ်ႇႁေၵႂႃႇဝႃႈ မီးဢဵၼ်မီးႁႅင်းႁေၵေႃႈ ႁဵတ်းၵၢၼ်လႄႈဝႃႈၼႆ ၼႆႉမီးၽွၼ်းလီတင်းသွင်ၵေႃႉ။ ၼႂ်းထုရၵိတ်ႉ သိုဝ်ႈသိုဝ်ႈယူဝ်းယူဝ်း ဢမ်ႇပႅတ်ႉဢမ်ႇလႅၼ်ၶႃႈၼေႃႈ၊ ဢမ်ႇပႅတ်ႉဢမ်ႇလႅၼ်။ ဢၼ်ၼၼ်ႉႁမ်ႉ ဝၢင်ႇမဵဝ်းၵေႃႈ ႁမ်ႉဢူဝ်ႇဝိူဝ်ႇၵိူၼ်း၊ ၵဝ်ပႅတ်ႉမႂ်း ပႅတ်ႉၵဝ် ဝၢင်ႇၼႃႇ၊ ပႅတ်ႉၵၼ် လႅၼ်ၵၼ်။ မီးဢႃႈ မိူဝ်ႈပီၵၢႆၼႆႉၶႃႈၼေႃႈ၊ မိူဝ်ႈပီၵၢႆၼႆႉ ၸိုဝ်ႈသဵင်လၢႆလၢႆၼႃႇ။ မီးပဵၼ်ထိုင် ၸၢႆးငဝ်းၼၢင်းငဝ်းပုၼ်ႉ ၵႂႃႇႁဵတ်းၼႃႇ၊ ပိူၼ်ႈၺွပ်းတူၵ်းၶွၵ်ႈပႅတ်ႈႁႂ်ႈမူတ်းယဝ်ႉၼႃႇ။ ၶႃႈၶၢၼ်ႉလၢတ်ႈၸိုဝ်ႈၼႆႉ ပေႃးၶႂ်ႈၶႅမ်ႉ။ ၸၢႆးငဝ်းၼၢင်းငဝ်း ၵေႃႉဢၼ်ယူႇတၢင်းၼိူဝ်ပုၼ်ႉၼႆႉ ဢၼ်ပဵၼ်ပွတ်ႉမၼ်းၼၼ်ႉၼႆႉၼႃႇ ပိူၼ်ႈႁွင်ႉပွတ်ႉၼႆဝႃႈ။ ပွတ်ႉၼႆႉ ပွင်ႇဝႃႈ ၽူႈၸတ်းၵၢၼ် ၽူႈယူႇတၢင်းၼိူဝ်သုင်သုတ်းၼၼ်ႉၼႃႇ ပိူၼ်ႈႁွင်ႉပွတ်ႉၼႆ မီးပဵၼ် 20-30 ၵေႃႉၼႃႇ။ ၼၼ်ႉလႆႈလူၺ်းၼႃႇ မီးပဵၼ် ႁူဝ်ႁွႆႉလၢၼ်ႉ ႁူဝ်ၽၼ်းလၢၼ်ႉၼႃႇ။ လူတ်ႉၵႃးၼိုင်ႈလမ်းၼႆႉ မီး 2-3-4 လၢၼ်ႉပုၼ်ႉၼႃႇ။ ပွတ်ႉၸိူဝ်းၼႆႉၵေႃႈ ပိူၼ်ႈၺွပ်းၶဝ်ႈၶွၵ်ႈမူတ်းၶႃႈၼႃႇ။ ပႅတ်ႈပိူၼ်ႈ လႅၼ်ပိူၼ်ႈ ဝႃႈတႄႉ မၼ်းပဵၼ်ၸိူင်ႉၼၼ်ၼႃႇ။ ၵူၼ်းႁဝ်းၼႆႉ လေႃးၽမၼ်းၵေႃႈ ယၢင်ႇတိူၵ်ႈ။ ၽြႃးပဵၼ်ၸဝ်ႈႁဝ်းဝႃႈၼႆႉ ဢဝ်ၸွမ်းသၽႃႇဝမၼ်း လီတႄႉတႄႉ မႅၼ်ႈတႄႉတႄႉ မၢၼ်ႇတႄႉတႄႉ ၽြႃးပဵၼ်ၸဝ်ႈၵေႃးတမႁဝ်းၶႃႈၼႆႉၶႃႈၼႃႇ။ ၵွပ်ႈသင်လႄႈမၼ်းမီးလႃႇ ၵွပ်ႈသင်လႄႈမၼ်းၽၢၼ်ၼႆ ၸၢႆးသုၽႃႉမႃးထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ၵေႃႉဢၼ်မီးၼၼ်ႉၼႆ မၼ်းၸၢင်ႈမေႃဢီးလူၸွႆႈထႅမ်ပိူၼ်ႈ ၵႆႉလူႇၵႆႉတၢၼ်း ၵႆႉယိုၼ်ႈၵႆႉပၼ်ၼႆဝႃႈ မိူဝ်ႈၸၢတ်ႈၵွၼ်ႇဝၼ်းလင်မၼ်း လႆႈလူႇလႆႈတၢၼ်းမႃးၸိူင်ႉၼၼ်ၸိူင်ႉၼႆလႄႈ ၸၢတ်ႈၼႆႉမႃး ၵိူတ်ႇမႃးၼႆၵေႃႈ လႆႈမႃးပဵၼ်ၵူၼ်းမၢၵ်ႈၵူၼ်းမီးၼႆ။ ၵေႃႉဢၼ်ၽၢၼ်ၼၼ်ႉပဵၼ်ႁိုဝ်ၼႆ မိူဝ်ႈၸၢတ်ႈၵွၼ်ႇမၼ်းၼႆႉ ၶီႈထီႇၼၢမ်ႇ တွၼ်ႈယိုၼ်ႈလူႇဝၢင်းပၼ်ပိူၼ်ႈႁႂ်ႈပွၵ်ႈ ၸၢတ်ႈၼႆႉၵိူတ်ႇပဵၼ်ၵူၼ်းမႃးၵေႃႈ ႁႃၸဝ်ႉၵိၼ်ၶမ်ႈႁူဝ်ႁႂ်ႈၼႆ မၢၵ်ႈမီးၼႆ ႁဝ်းၶႃႈမႃးတူၺ်းၵူၼ်း မၼ်းပဵၼ်ၼၼ်တႄႉၶႃႈၼႃႇ။ ၵူၼ်းပိုတ်ႇလၢၼ်ႉၵူၺ်ႈတဵဝ်းၼင်ႇၵၼ်ၵေႃႈ မၼ်းမႃးမိူၼ်ၵၼ်ၼႃႇ။ လၢၼ်ႉသွင်လၢၼ်ႉၼႆႉ ၸပ်းၵၼ်ၵေႃႈမိူၼ်ၵၼ်။ လၢၼ်ႉၼႆႉၶၢႆလီတႄႉၶၢႆလီဝႃႈ လၢၼ်ႉၼႆႉၵူၼ်းၼႆႉငဵပ်ႈငဝ် သူဝ်ႇႁူဝ်ဝႆႉၵေႃႈမီး။ ၵမ်ႈၽွင်ႈၼႆႉ ပိုတ်ႇၼႂ်းၵၢင်ဝဵင်းတႄႉတႄႉ ဢမ်ႇမီးၵူၼ်းၵိၼ်ၼႃႇ ပေႃးလႆႈပိတ်းပႅတ်ႈၵေႃႈမီးဢႃႇ။ ပိုတ်ႇလၢၼ်ႉပိုတ်ႇသႅင်ႇၵူၺ်ႇတဵဝ်ႇၸိူဝ်းၼႆႉၼႃႇ။ ၵမ်ႈၽွင်ႈၵႂႃႇပိုတ်ႇၼႂ်းႁူၺ်ႈၼႂ်းလွႆၼႂ်းပႃႇၼႂ်းၶဝ်ပုၼ်ႉၼႃႇ။ ဝႃႈၸိူင်ႉၼင်ႇ တၢင်းၸမိူင်းဝႃႈ ပုင်ႇၺဵင်းဝႃႈ တၢင်းလွႆဢိၼ်းထၼုၼ်းဝႃႈ တၢင်းမႄႈၸႅမ်ႇ လူင်ပူင်းဢႃႇ ၵႂႃႇပိုတ်ႇရီႇသွတ်ႉဝႃႈ ၵႂႃႇပိုတ်ႇလၢၼ်ႉဢႃႇႁၢၼ်တၢမ်သင်ႇ ဢလူဝ်ႇ ၵူၼ်းလုၵ်ႉၼႂ်းဝဵင်းၵဵင်းမႂ်ႇၼႆႉ ၶိုၼ်ႈၵႂႃႇၵိၼ်ၵႂႃႇဢုတ်ႇၼုၼ်ၶဝ်ၼႆႉ ၵမ်ႈၽွင်ႈၵႂႃႇပိုတ်ႇတၢင်းၵိူၼ်ႇမႄႈငၢတ်ႈ ၵမ်ႈၽွင်ႈမႃးပိုတ်ႇတၢင်းမႄႈတႅင်ၸိူဝ်းၼႆႉၼေႃႈ။ လၢၼ်ႉႁဝ်းၼႆႉ လူၺ်းၶိုၼ်ႈ လူၺ်းၶိုၼ်ႈ လူၺ်းၶိုၼ်ႈဢႃႇ။ ႁဝ်းၶႃႈမႃးတူၺ်းပၢင်ပဝ်ႇပိတ်ႉ မႄႈတႅင်မိူဝ်ႈလဵဝ်ၼႆႉၶႃႈၼေႃႈ။ တၢင်းၶဝ်ႈၵႂႃႇမၼ်းၵေႃႈ ၵႅပ်ႈၵႅပ်ႈဢွၼ်ႇၵူၺ်း။ ႁဵတ်းသင်လႄႈ ၵူၼ်းၼႆႉမႃး တဵမ်ၵႃး တဵမ်ၵႃး တဵမ်ၵႃး။ ၵွပ်ႈပိူဝ်ႈဝႃႈ ၸဝ်ႈၶွင်မၼ်းမီးၵုသူဝ်ႇ ၸၢတ်ႈၵွၼ်ႇဝၼ်းလင် မၼ်းလႆႈႁဵတ်းၵုသူဝ်ႇမႃးၶႃႈၼႃႇ။ ၵုသူဝ်ႇဝၼ်းလင် ၵုသူဝ်ႇၸၢတ်ႈၼႆႉ မႃးႁူပ်ႉၺႃးၵၼ်ၼႆၵေႃႈ ၵႃႉငၢႆႈၶၢႆၶိုၼ်ႈ မၢၵ်ႈမီးလိၼ်ပဵၼ် ၵတ်းယဵၼ်ၶျၢမ်းသႃႇၶိုၼ်ႈၵႂႃႇတိၵ်းတိၵ်းဢႃႇၼႃႇ။ ဝၢင်းၵေႃႉ လၢၼ်ႉမၼ်းၵႂႃႇပိုတ်ႇၼႂ်းၵၢင်ဝဵင်း မၼ်းသမ်ႉၶၢႆလီၵေႃႈမီး သမ်ႉပေႃးလႆႈပိတ်းပႅတ်ႈၵိတ်ႉၸၵၢၼ်မၼ်းၵေႃႈမီးၶႃႈ။ ယွၼ်ႉပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈဝႃႈ ၵေႃႉဢၼ်မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၼၼ်ႉ မၼ်းဢမ်ႇၶီႈထီႇၶီႈၼဵဝ် ၵႆႉယိုၼ်ႈဝၢင်းတၢၼ်းပၼ်ပိူၼ်ႈၼႆဝႃႈ။ ၵူၼ်းႁဝ်းၼႆႉ ယႃႇပေပေႃးၶီႈထီႇၶီႈၼဵဝ်ၼႃႇၶႃႈၼႃႇ။ ၵေႃႉဢၼ်ၶီႈထီႇၶီႈၸိုင်ႈၼႆႉတႄႉ ဢိတ်းၵေႃႈဢမ်ႇဢဝ် ဢတ်းၵေႃႈဢမ်ႇဢဝ်ၼႃႇ။ မိူၼ်ၸိူင်ႉၼင်ႇ သထေးဢႃႇၼၼ်ႇတႃႇၼၼ်ႉၶႃႈၼႃႇ ၵမ်းလိုၼ်းသုတ်းမႃး တၢႆၵႂႃႇပဵၼ်ၵူၼ်းယွၼ်းၼႃႇ။ ၵမ်းလိုၼ်းသုတ်းမႃး မႃးႁႃယွၼ်းၵိၼ်ၶဝ်ႈၶိုၼ်းလုၵ်ႈလၢၼ်မၼ်းၼႃႇ။ ပိူၼ်ႈဝႃႈ ဢူဝ်း ၵူၼ်းဢီႈသင် ၵူၼ်းၽီလူးၽီၽၢႆး ႁၢင်ႈၸႃႉႁၢင်ႈဝိူဝ်ႇ ပိူၼ်ႈပၢႆလႆႈမၼ်း လိုပ်ႈမၼ်းဢွၵ်ႇဝဵင်းႁိူၼ်းၵႂႃႇၶိုၼ်းၼႃႇ မၼ်းမႃးယွၼ်းၵိၼ်ၼၼ်ႉၼႃႇ မၼ်းႁၢမ်ႈတွင်းၸၢတ်ႈမၼ်း။ ဢူဝ်း ႁိူၼ်းၼႆႉၶႅမ်ႉၼႃႇ ယႂ်ႇတႄႉယႂ်ႇဝႃႈ ႁၢင်ႈလီတႄႉႁၢင်ႈလီဝႃႈ ႁိူၼ်းယႂ်ႇႁိူၼ်းလူင်ၼႆႉ ႁိူၼ်းၵဝ်ႁဵတ်းဝႆႉမိူဝ်ႈၸၢတ်ႈၵွၼ်ႇဢွၵ်ႇၼႆႉ ဝၢၼ်ႈသူင်ႇထႆးဢွၵ်ႇၼႆႉၼႃႇ။ ၵႃႈၼွင်ႉၶဝ်မိူဝ်းၼႂ်းႁိူၼ်းၼၼ်ႉ ၶဝ်မိူဝ်းၼႂ်းဝဵင်းၼၼ်ႉ ပႆႇၶိုၼ်ႈၼႂ်းႁိူၼ်း ၽၵ်းတူပိူၼ်ႈၵေႃႈၵႂၢင်ႈၼႃႇၶႃႈလူးၼႃႇ။ ၵမ်းၼႆႉ လုၵ်ႈလၢၼ်ပိူၼ်ႈႁၼ်ဢဝ် ဢႃးလူဝ်း ၵူၼ်းဢီႈသင် ၵူၼ်းယွင်ႇၵူၼ်းဝႃႈ ႁူဝ်ပူၺ်းပုၵ်ႉၸုၵ်ႉ ၶဝ်ႈမႃးၼႂ်းဝဵင်းႁဝ်းၼႆႉ လႅၼ်ႈပၢႆႈလွၼ်ႇၼႆႉ ဢၼ်ပေႃႈမႄႈၶဝ်လူင်းမႃးတူၺ်းၼႆႉ ဝႃႈၵူၼ်းယွင်ႇၼႆႉ ဢွၼ်ၵၼ်ထုပ်ႉတီလႆႈဢွၵ်ႇႁိူၼ်းၼႃႇ လိုပ်ႈဢွၵ်ႇႁိူၼ်းၼႃႇ။ မၼ်းပဵၼ်ၸိူင်ႉၼႆ မိူဝ်ႈၸၢတ်ႈၵွၼ်ႇ မၼ်းၶီႈထီႇၶီႈၼဵဝ်ၼႃႇ ဢမ်ႇတွၼ်ႉလူႇတွၼ်ႉတၢၼ်းၽႂ် ပွၵ်ႈဢႃႇ သထေးဢႃႇၼၼ်ႇတႃႇၼႆႉၶႃႈၼႃႇ။ ၵမ်းလိုၼ်းမႃး တၢႆၵႂႃႇပဵၼ်ၵူၼ်းၽၢၼ်ၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵူၼ်းႁဝ်းၼႆႉ ၵူၼ်းမီးလႄႈၵူၼ်းၽၢၼ်ၵေႃႈ ဢမ်ႇၵၢင်ႉယၢၼ်ၵၼ်လႆႈ။ ၵူၼ်းၽၢၼ်လႄႈၵူၼ်းမီး လူဝ်ႇလႆႈပိုင်ႈဢိင်ၵၼ် လူဝ်ႇလႆႈမေႃႁၵ်ႉၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၼိဝ်ႉမိုဝ်းႁဝ်းၼႆႉ ႁႃႈၼိဝ်ႉၼႆႉ ၶၢတ်ႇၵၼ်ၼိဝ်ႉၼိုင်ႈ မၼ်းဢမ်ႇႁၢင်ႈလီၶႃႈၼေႃႈ။ ယွၼ်ႉပိူဝ်ႈၼၼ် ၵူၼ်းမီးလႄႈၵူၼ်းၽၢၼ်ႁဝ်းၶႃႈၵေႃႈ လူဝ်ႇလႆႈႁၵ်ႉၵၼ် လူဝ်ႇလႆႈမေႃဢွမ်ႇလွမ်ႈၽွမ်ႉၵၼ် ၸွႆႈထႅမ်ၵၼ်ၶႃႈၼေႃႈ။ ဝၢၼ်ႈမိူင်းတႆးႁဝ်းၵေႃႈ ၵွႆးႁိုင်မႃး ၵွႆးယွၵ်းယွႆး ၵွႆးႁိုင်မႃး ၵွႆးယွၵ်းယွႆး။ ပေႃးသိုၵ်းတႆးႁဝ်း ဢမ်ႇမေႃမူၼ်ႉမႄးလႆႈၵွႆး ၶီႈတိင်ႇတူၼ်ႈမူတ်းဢႃႈ။ ဢၼ်တေတႃႇတေဢဝ်မႃးလႆႈၶိုၼ်းမိူင်းတႆးႁဝ်း လႆႈမီးယူႇၼႅဝ်းတၢင်းမဵဝ်းလဵဝ်ၵွႆး ဢမ်ႇမီးလၢႆသဵၼ်ႈဢႃႈ။ ၶူဝ်းၶဵဝ်ၶူဝ်းလၢႆးၽွမ်ႉၵၼ် SNA တႆးလႅင်မႃးႁူမ်ႈၵၼ်တင်းၶူဝ်းၶဵဝ်ၶူဝ်းလၢႆးႁဝ်း ပဵၼ်ဢၼ်လဵဝ်ၵၼ်တႄႉၵေႃႈ ၵူဝ်ၽႂ်ၶႃႈၼႂ်းမိူင်းတႆးၼႃႇ ၵူဝ်ဢူၺ်းလီသူၸုမ်းလႂ်ဢႃႈၼႃႇ။ ပေႃးတႆးႁဝ်းၽွမ်ႉၵၼ်ၼႆ ဢူၺ်းလီႁဝ်းၼႆႉ ပိူၼ်ႈတေမႃးမၢင်ႉႁဝ်းဢေႃႈ၊ ၸၢဝ်းၶိူဝ်းၼႆႉ ပိူၼ်ႈတေႁူမ်ႈၵၼ်ႁႂ်ႈမႃးတူပ်ႇႁဝ်းဢေႃႈၼႆ ပိူၼ်ႈၸဝ်ႈႁၢၼ်တၢၼ်းဢွင်ႇဝၢင်းၼႆႉ ဢမ်ႇပဵၼ်ယူဝ်ႉၼႃႇ။ မိူဝ်ႈလဵဝ်သူသမ်ႉၽွမ်ႉၵၼ်ၼႃႇ ပိူၼ်ႈဢဝ်တိၵ်းတိၵ်းဢဝ်ၼႃႇ မိူင်းတႆးၼႆႉ။ မိူင်းၵိုင်ၼႆႉ ပိူၼ်ႈၽိုၼ်ႉၽႅၼ်ႇလိၼ် ၶုတ်းဢဝ်ဢီႈသင်ဢႃႈ လမ်ၽိုဝ်ႉႁိုဝ် တူင်ႇၼႂ်းလိၼ်ၼၼ်ႉၼႃႇ ၼႂ်းၵၢင်ပၢင်ႇတူင်ႈၼႃးၼၼ်ႉၼႃႇ ပေႉၸႂ်ပေႉၶွင်ၼႆႉၼႃႇ ပိူၼ်ႈႁွင်ႉဝႃႈ ႁႄႈထၢၼ်ႇႁိၼ်ၼႆႉ ႁႄႈသင်ၶႃႈ မဵဝ်းၼၼ်ႉ ၶႃႈဢမ်ႇႁူႉၸၵ်းမဵဝ်းဢႃႈ။ ငဝ်းလႅင်းႁုၼ်ႈမႂ်ႇလူင်းမႃးၼႃႇ ၶႃႈမႃးတူၺ်း တႃႇသိၵႃးၶဝ် မိၵ်ႉၵႃးၶဝ်ၵေႃႈ ပဵၼ်တီႈၶႄႇလၢႆလၢႆၼႃႇ ဢမ်ႇၼၼ်ၵေႃႈ ၶႄႇမႃးလူၺ်ႈတူင်းဢႃႈတေႃႈ လုၵ်ႉတီႈမိူင်းၶႄႇ လူင်မိူင်းယူႇၼၢၼ်ႇၼႆႉ ၶပ်းလူတ်ႉ 10 လေႃႉ ၶဝ်ႈမႃး ဢိုဝ်ႈ ဢိုဝ်ႈ ဢွၵ်ႇမႃးၼႂ်းမိူင်းတႆးႁဝ်းၼႆႉ မႃးတၢင်ႇ ဢိုဝ်ႈ ဢိုဝ်ႈ ၶိုၼ်းမိူဝ်း ပိူၼ်ႈမိူဝ်းႁဵတ်းထၢၼ်ႇႁိၼ် ပိူၼ်ႈမိူဝ်းႁဵတ်းၾႆးၾႃႉ လႅင်းပၼ် 24 ၸူဝ်ႈမူင်း မိူင်းပိူၼ်ႈတႄႉ။ မိူင်းႁဝ်းလၵ်ႉသိတ်ႉၽိုတ်ႉ ႁိုတ်ႉ ပီႈၼွင်ႉမိူင်းၵိုင်ႁဝ်း လႆႈၵိၼ်သင်ၸွမ်း။ ပီႈၼွင်ႉမိူင်းၵိုင်ႁဝ်း ထႅင်ႈဢိတ်းၼမ်ႉတဵင်း မိူင်းၵိုင်ၵေႃႈ တေၺႃး ငူၼ်ႉသၢၼ်ယၢင်ႇဢိင်ႁေၵေႃႈ ဢဝ်ႁူတ်းၽၵ်းၵေႃႈ ၽၵ်းတၢႆ၊ ဢဝ်ႁူတ်းတူၼ်ႈမႆႉ တူၼ်ႈမႆႉတၢႆ၊ ယဝ်ႉၵေႃႈ ၵူၼ်းၵိၼ်ၵေႃႈ ၵူၼ်းတၢႆ ပႃၵေႃႈတၢႆ ၼႆ ဝၼ်းၸိုင် မႄႈၼမ်ႉၵူၵ်းၼေႃႈ ၶႃႈယဝ်ႉ ၶႃႈၼႃႇ လႆႈၶႃႈၼႃႇ။ ပဵၼ်ႁိုဝ်ၶႃႈ ၶူဝ်းၶဵဝ်ႁဝ်း ဝၼ်းမိူဝ်ႈၼႆႉ ဢၼ်တီႈၽွၼ်းႁၢႆႉသူ လိုဝ်ၶူဝ်းလၢႆးၼၼ်ႉ ၸွင်ႇပႃးႁၼ် မီးသဵၼ်ႈလဵဝ်ၵႂႃႇ တၢင်းမိူဝ်ႈလဵဝ်ၼႆႉ မီးၼမ်ဢႃႉ မီးသွင်သဵၼ်ႈဢႃႉ။ သူၸဝ်ႈလူဝ်ႇလႆႈၽွမ်ႉၵၼ်ၼႃႇဝႃႈ ၶူဝ်းလၢႆးလႄႈ ၶူဝ်းၶဵဝ် လူဝ်ႇလႆႈပဵၼ်ဢၼ်လဵဝ်ၵၼ်ၵႂႃႇၼႃႇ။ မၼ်းမီးတင်းလၢႆသဵၼ်ႈ။ ပေႃးၸဝ်ႈပၢင်ႇၾႃႉၶဝ် ၸဝ်ႈသိုၵ်းၸၢႆးသူႉၶဝ် ၸဝ်ႈသိူဝ်ထႅၼ်ႈၶဝ် တိုၵ်ႉဝႃႈ ၵဝ်ဢမ်ႇၶႂ်ႈယူႇတႂ်ႈၸဝ်ႈယွတ်ႈသိုၵ်းၵဝ်၊ ၵဝ်ဢမ်ႇၶႂ်ႈယူႇတႂ်ႈၸဝ်ႈယွတ်ႈသိုၵ်းၵဝ်၊ ၵဝ်ၵူဝ်ၸဝ်ႈယွတ်ႈသိုၵ်း ဢုပ်ႉပႅတ်ႈႁေမူတ်းဢိူဝ်ႈ သိုၵ်းတႆးႁဝ်းၼႆႉ။ တင်ႈမႃးၶၢဝ်းတၢင်း 61 ပီယဝ်ႉဢိူဝ်ႈ ၸဝ်ႈမႄႈၼၢင်းႁိူၼ်းၶမ်း တင်ႈပၼ်ႁဝ်း မိူဝ်ႈ 1964 လိူၼ်ဢေႇပီႇ 1 ဝၼ်းပုၼ်ႉဢိူဝ်ႈ။ ၵႂၢႆၶီႈတိင်းတူၼ်းမၼ်းဢႃႉၼႃႇ၊ ၵႂၢႆၶီႈတိင်းတူၼ်းမၼ်း လိူၼ်ဢေႇပီႇ 24 ၼႆႉၼေႃႈ။ ထႅင်ႈဢဵၼ်မႃး သိုၵ်းၶႄႇၵူဝ်းၵၢင်ႉ မၼ်းၵေႃႈတေႁိပ်ႇလူင်းမႃး ႁိပ်ႇလူင်းမႃး ႁိပ်ႇလူင်းမႃး။ ပီႈၼွင်ႉဝႃႉၵေႃႈ ၽိူမ်ႉထႅမ်ဢဵၼ်ႁႅင်း ၸိမ်ၶဝ်ႈ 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 ၵႂၢႆၼႃႇ။ ပေႃးဢမ်ႇၽွမ်ႉၵၼ်ၼႃႇ ပေႃးၽွမ်ႉၵၼ်ၵေႃႈ တေမီးဢဵၼ်ႁႅင်းၶဵင်ႇတႃႉပိူၼ်ႈလႆႈယူႇ။ မိူဝ်ႈလဵဝ် မိူင်းထႆးၵေႃႈ တင်းမိူင်းၵမ်ႇပူးၶျႃးၵေႃႈ ၶဵင်ႇၶႅင်ၵၢၼ်သိုၵ်းၵၼ် ပေႇၸၢဝ်းၶႃႈၼႆႉ တင်းၸင်ႇဝတ်ႉသႃႇၵႅဝ်ႈၶဝ် ဢူးဝူၼ်းရၢတ်ႉသထႃးၼီး ၸိူဝ်းၼႆႉၶႃႈၼႃႇ။ ႁဝ်းၶႃႈၵေႃႈ တေလႆႈပႂ်ႉတူၺ်း ပွႆးၵီးပွႆးၵွင်းမိူၼ်ၵၼ်၊ ၽႂ်တေလၼ်ႇၽႂ်တၢင်းၶႃႈၼေႃႈ။ ၶမဵၼ်ၼႆႉတႄႉ မၼ်းၶႂ်ႈလၼ်ႇႁႂ်ႈထႆးၼႃႇဝႃႈ၊ ထႆးၼႆႉတႄႉ ၸိူဝ်းၼေႃႈ ၸိူဝ်းၼေႃႈ။ ပေႃးၶႃသွင်ၸုမ်းၼႆႉ မၢင်ႇၵၼ်ဝႃႈၼႆၸိုင် ၶမဵၼ်မၼ်းပဵင်း တေႁွင်ႉၶႄႇမႃး၊ ၶႄႇၵေႃႈ တေၸွႆႈၵွင်ႈၵၢင်ႇလၢၵ်ႈၼၢၵ်ႈမႃးမၢင်ႇထႆး။ ၵမ်းပေႃးထႆးတေဢမ်ႇပေႉ ထႆးမၼ်းတေႁွင်ႉဢမေႇရိၵၢၼ်ႇၶဝ်ႈမႃးၼႆ ၶႄႇတင်းဢမေႇရိၵၢၼ်ႇၼႆႉ တေမႃးတၢပ်ႇၵၼ်တီႈမိူင်းထႆး မိူင်းၵမ်ႇပူးၶျႃးၼႆႉ ထႅင်ႈႁိုဝ်ၵေႃႈဢမ်ႇႁူႉၼႃႇ။ ပႂ်ႉတူၺ်းၸွမ်းၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၶႃႈ၊ မႂ်ႇသုင်ၶႃႈ။